ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ ဢရိယပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယသင်ႇၶႃႇၸဝ်ႈႁဝ်းဢေႃႈ။ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၺ်ႇၺႃႇၵေႃးပၼ်ႇတေႃး ဢရိယၽႄႇၸၵ်ႉၶုၸဝ်ႈၸဝ်ႈၵွၼ်ႇ။ ဢရိယၸၵ်ႉၶုၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶၼေႃး။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်ႇတရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵၢႆၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိူဝ်ႈတူဝ်ၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိူဝ်ႈတႃၺၢၼ်ႇပိင်ႇၺႃႇ။ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ဢၼ်ၼႆ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း၊ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၵိူတ်ႇ ဢွၵ်ႇတၢႆ၊ ၶဝ်ႈပဵၼ် ဢွၵ်ႇလူႉ၊ ပွင်းၵိူတ်ႇ ဝႅပ်ႈတၢႆၼႆ။ ဢမ်ႇၸႂ်ႈဝႃႈ ႁႂ်ႈႁဝ်းတူၺ်းတေႃႇလွၵ်ႇလၢႆလၢႆၵူၺ်း၊ ႁႂ်ႈႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ၊ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ၊ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ။ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ် မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇ ၸီႉသင်ႇမၼ်းလႆႈၼၼ်ႉ။ တီႈတႄႉမၼ်းၼႆၵေႃႈ ၶႂ်ႈႁဝ်းႁူႉႁၼ်ပွင်ႇၸႅင်ႈလႅင်းၸႂ်ဝႃႈ မၼ်းၸႂ်ႈၶွင်ႁဝ်းၼႆႉ ဢၼ်တီႈႁဝ်းယုမ်ႇၽိတ်းယုမ်ႇပိူင်ႈမႃး ယူႇသေႇသေႇ ယူႇၵူႈၶၢဝ်းယၢမ်းတီႈပူၼ်ႉမႃးၼၼ်ႉ မၼ်းၵိူင်းမႃးယူႇ ၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်း။ ၵွပ်ႈပိူဝ်ႈၼၼ်ၼႆ ၵမ်ႈၼမ်ၼႆ ဢၼ်ႁဝ်းမႃးႁဵတ်းၵၢၼ်တြႃးၵၼ်ၼၼ်ႉ လႆႈဝႃႈမၼ်းပဵၼ်ၶၢဝ်းယၢမ်း တတိယဢယွႆႇ ပဵၼ်ၶၢဝ်းယၢမ်းၵမ်းလိုၼ်းသုတ်း တီႈဢၼ်ႁဝ်း ပေႃးမီးတိုၼ်းၼႆၵေႃႈ မိူၼ်ႁဝ်းတိုၵ်ႉၸႂ်ႉယူႇ မၼ်းၸမ်တေသဵင်ႈဢႃႈ။ ဢၼ်လမ်ႇလွင်ႈမၼ်းတႄႉၼႆၵေႃႈ ႁဝ်းလူဝ်ႇသၢႆႈၼီႈၵဝ်ႇ ယႃႇပေဢဝ်ၼီႈမႂ်ႇ ႁႂ်ႈလႆႈဢလၢင်း လိူဝ်သေၼၼ်ႉ ၶတ်းၸႂ်ႁႂ်ႈလႆႈၼမ်ႉမျၢတ်ႈ။ ပေႃးပဵၼ်ၼၼ်ၼႆ လႆႈဝႃႈ ပေႃးႁဝ်းၵိူတ်ႇမႃးၼႂ်းၽဝၸၢတ်ႈၼႆႉၼႆ လႆႈဝႃႈႁဝ်းဢမ်ႇသုမ်း။ ဢၼ်ၼႆႉမိူၼ်ႁဝ်းမႃးသၢႆႈၼီႈၵဝ်ႇ ဢမ်ႇဢဝ်ၼီႈမႂ်ႇ ႁႂ်ႈလႆႈဢလၢင်းတိုၼ်း။ ၼွင်ႉ သၢႆႈၼီႈၵဝ်ႇ ယႃႇဢဝ်ၼီႈမႂ်ႇၼႆႉ ၽၢၵ်ႇဝႆႉတီႈမေႃႈႁုင်ၶမ်းၼႃႇ။ ၼႆႉ ၵွပ်ႈပိူဝ်ႈၼၼ် ႁဝ်းလႆႈမႃးၵိူတ်ႇပဵၼ်ၵူၼ်းၼၼ်ႉ မိူၼ်ၼင်ႇမႃးသၢႆႈၼီႈ မိူၼ်မႃးၸႂ်ႉၶွင်ၵဝ်ႇ။ ၵွပ်ႈပိူဝ်ႈႁဝ်းႁဵတ်းဝႆႉ ဢၵျွင်းဝၼ်းလင်လႄႈ မၢင်ၵေႃႉၵေႃႈလႆႈမႃးၶၢမ်ႇ မၢင်ၵေႃႉၵေႃႈလႆႈမႃးၸၢမ်ႇ မၢင်ၵေႃႉႁဵတ်းလီမႃးၵႃႈႁိုဝ်ၼႆၵေႃႈ ဢမ်ႇပေႃးလႆႈၸၢမ်ႇၵႃႈႁိုဝ် လႆႈၶၢမ်ႇပိူၼ်ႈဝႃႈ ပိူၼ်ႈသႄႉ ပိူၼ်ႈၼႄး ပိူၼ်ႈႁီႉ ၼႆႉပွင်ႇဝႃႈ ဢၵျွင်းဝၼ်းလင်ႁဝ်း လႆႈႁဵတ်းဝႆႉ ႁဝ်းၸင်ႇတေလႆႈမႃးၶၢမ်ႇ။ ဢၼ်ႁဝ်းႁဵတ်းဝႆႉ လွင်ႈတၢင်းလီၼႆႉ ႁဝ်းတၢင်းလီၵေႃႈယဝ်ႉ တၢင်းဢမ်ႇလီၵေႃႈယဝ်ႉ ၼႂ်းၽဝၸၢတ်ႈၼႆႉၼႆႉ မၢင်ၵေႃႉၵေႃႈ ႁဝ်းလႆႈၸၢမ်ႇ ၵွပ်ႈပိူဝ်ႈဝႃႈ ၽွၼ်းလီၼႆႉ မၼ်းတိုၵ်ႉသူင်ႇဢၵျူဝ်းလႄႈ ၸင်ႇဝႃႈ ဢၼ်ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇ တေလႆႈယုမ်ႇယမ် ဝႃႈပေႃးႁဵတ်းလီၼႆၵေႃႈ တေလႆႈလီ၊ ႁဵတ်းႁၢႆႉၼႆၵေႃႈ တေလႆႈႁၢႆႉ။ ၵႂၢမ်းလိူင်ႇပိူၼ်ႈဝႃႈၼၼ်ႉ ၵႂၢမ်းၵူၼ်းမိူၵ်ႈၵူၼ်းလိူင်ႇပိူၼ်ႈဝႃႈၼၼ်ႉ ႁဵတ်းလီလႆႈလီဢမ်ႇမီး၊ ႁဵတ်းႁၢႆႉလႆႈႁၢႆႉဢမ်ႇမီးၼႆႉ ၽႂ်ၵႆႉၵေႃႈမၼ်းလႆႈ။ ဢၼ်ၼႆႉ ပွင်ႇဝႃႈၵူၼ်းလိူင်ႇ။ ၸင်ႇဝႃႈ ႁႂ်ႈလႆႈမီးလွင်ႈတၢင်းယုမ်ႇယမ်၊ ပေႃးႁဵတ်းလီၵေႃႈ ႁဝ်းတေလႆႈလီ၊ ဢမ်ႇဝၼ်းၼိုင်ႈၵေႃႈဝၼ်းၼိုင်ႈ၊ ဢမ်ႇဝူင်ႈၼိုင်ႈၵေႃႈဝူင်ႈၼိုင်ႈ၊ ဢမ်ႇပီၼိုင်ႈၵေႃႈပီၼိုင်ႈ၊ ဢမ်ႇၸၢတ်ႈၼိုင်ႈၵေႃႈၸၢတ်ႈၼိုင်ႈ။ ၼႃႇ မၼ်းလူဝ်ႇၸႂ်ႉၶၢဝ်းယၢမ်းၽွင်ႈမၢင်ပွၵ်ႈ။ ၵွပ်ႈပိူဝ်ႈမၢင်ပွၵ်ႈ ဢၵုသူဝ်ႇဝၼ်းလင် ဢၼ်ႁဝ်းလႆႈႁဵတ်းဝႆႉၼၼ်ႉ မၼ်းတိုၵ်ႉႁႅင်းယႂ်ႇလႄႈ ယွၼ်ႉပိူဝ်ႈၼၼ်လႄႈ ႁဝ်းႁဵတ်းသင်ၵေႃႈ ဢၢပ်ႈမိူၼ်ၼင်ႇတီႈမိူၼ်ဢူၵ်းမိူၼ်ၸႂ် ႁဝ်းသမ်ႉထၢင်ႇၵၢမ်ႇ ၵၢမ်ႇႁဝ်းပေႉႁၢႆႉ ၵၢမ်ႇႁဝ်းမိူၼ်ပိူၼ်ႈ ဢၼ်ၼႆႉၵေႃႈ ပိူဝ်ႈ ၵၢမ်ႇဢၵုသူဝ်ႇၼၼ်ႉ မၼ်းႁႅင်းပူၼ်ႉၼၼ်ႉလႄႈ ၵုသူဝ်ႇၵၢမ်ႇ တီႈဢၼ်ႁဝ်းလႆႈႁဵတ်းဝႆႉၼၼ်ႉၼႆႉ မၼ်းၵေႃႈဢမ်ႇပႆႇသူင်ႇၽွၼ်းဢၵျူဝ်းတူဝ်ၼၼ်ႉ။ ၵူၼ်းတီႈႁဵတ်းလွင်ႈတၢင်းဢၼ်ဢမ်ႇလီ ႁဵတ်းလွင်ႈတၢင်းမႂ်ႈတၢင်းလိူင်ႇ ႁဵတ်းလွင်ႈတၢင်းဢၵုသူဝ်ႇသေႇသေႇ ၵူၺ်းၵႃႈသမ်ႉလႆႈၸၢမ်ႇၽွၼ်းလီ ႁဵတ်းဢၼ်လႂ်ၵေႃႈမိူၼ်ၸႂ်ၵႂႃႇၵူႈၸိူဝ်ႉၵူႈလွင်ႈ ႁဝ်းဝႃႈၵပ်းၵၢႆႇလူၺ်ႈလွင်ႈလေႃးၵ။ ၵွပ်ႈပိူဝ်ႈသင်ၼႆ ၵုသူဝ်ႇၽွၼ်းလီ ဢၵျွင်းၵုသူဝ်ႇတီႈမၼ်းလႆႈႁဵတ်းဝႆႉၼၼ်ႉၼႆႉ မၼ်းသူင်ႇၽွၼ်း ၵွပ်ႈပိူဝ်ႈႁႅင်းၵုသူဝ်ႇမၼ်းၼမ်လႄႈ ႁႅင်းဢၵုသူဝ်ႇ ဢၼ်ႁဵတ်းဝႆႉၼၼ်ႉ မၼ်းပႆႇသူင်ႇၽွၼ်းဢၵျူဝ်းတူဝ်။ မၢင်ပွၵ်ႈၵေႃႈ ၼႂ်းၸၢတ်ႈၼႆႉ မၼ်းပႆႇသူင်ႇၵေႃႈ ၸၢတ်ႈတီႈမႃးၼႆႉၵေႃႈ သမ်ႉၸွင်ႇမႃးသူင်ႇၼၼ်ႉၵေႃႈ ဢၼ်ၼႆႉ ႁဝ်းပဵၼ်ၵူၼ်းသႃႇသၼႃႇပုတ်ႉထၶမ်း ၽြႃးပဵၼ်ၸဝ်ႈၼၼ်ႉ ၽြႃးပဵၼ်ၸဝ်ႈၵေႃႈ တိုၼ်းသင်ႇသွၼ်ဝႆႉဝႃႈ ယႃႇပေႁဵတ်းလွင်ႈတၢင်းမိူၵ်ႈ လွင်ႈတၢင်းဢမ်ႇလီၼႆႉ။ ၽႂ်ႁဵတ်းၵေႃႈ မၼ်းတေလႆႈၶၢမ်ႇ။ တၢင်းလီဢၼ်ဝႃႈၼၼ်ႉ ၶတ်းၸႂ်ႁဵတ်းလႄႈၼႆႉ ၽႂ်ႁဵတ်းၵေႃႈ မၼ်းတေလႆႈၸၢမ်ႇ။ မီးၼႃႈတီႈပုၼ်ႈၽွၼ်း တႃႇတေၸီႉၼႄသဵၼ်ႈတၢင်း။ ၽႂ်ႁဵတ်းၵေႃႈမၼ်းလႆႈ ၽႂ်ၶႂ်ႈၵေႃႈမၼ်းၺႃး။ ၽြႃးပဵၼ်ၸဝ်ႈႁဝ်းၵေႃႈ ဢမ်ႇၸၢင်ႈၸွႆႈလႆႈၼင်ႇၵဝ်ႇ လိူဝ်သေမွၵ်ႇၼႄသဵၼ်ႈတၢင်း။ ၸဝ်ႈရႁၢၼ်းတႃႇၶဝ် ၸဝ်ႈဢရိယႃႇၶဝ်ၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ၶဝ်ၵေႃႈ လိူဝ်သေမွၵ်ႇၼႄသဵၼ်ႈတၢင်းႁဝ်း ၵွပ်ႈပိူဝ်ႈဢီးလူႁဝ်း ၼင်ႇႁိုဝ်လႄႈ ႁဝ်းပေႃးတေပူၼ်ႉတုၵ်ႉၶ ထိုင်သုၶလီၵတ်းယဵၼ်ၼၼ်ႉ။ တႄႇဝႃႈ ဢၼ်ႁဝ်းမႃးၸၢင်ႈတိုဝ်းၵမ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆၵေႃႈ တႄႇဝႃႈ မၼ်းပဵၼ်ဢၵျွင်းတီႈ တႃႇတေပိၵ်ႉဢပႄႇသီႇၽုမ်ႇမိ ႁွင်ႉဝႃႈ ၼႂ်းတုၵ်ႉၵတိပုင်ႇၼၼ်ႉ ဢၼ်လမ်ႇလွင်ႈမၼ်းၼၼ်ႉၼႆႉ ႁဝ်းလူဝ်ႇပိၵ်ႉႁႂ်ႈမၼ်းလႆႈ။ ထၢတ်ႈတူႇၼိပ်ႉပၢၼ်ႇ ဢၼ်ဝႃႈၼၼ်ႉ ႁဝ်းလူဝ်ႇလႆႈၵၢၵ်ႇသေႃးမၼ်း။ ဢၼ်ၼႆႉ မၼ်းပဵၼ်ၶေႃႈဢၼ်လမ်ႇလွင်ႈ ပိူၼ်ႈတီႈသုတ်း။ ဢၼ်ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇယဝ်ႉၼႆၵေႃႈ ၽိုၵ်းတႃႇတေႁႂ်ႈလႆႈပဵၼ်ဢရိယႃႇႁႂ်ႈလႆႈ။ ၼႆၵေႃႈ ပွင်ႇဝႃႈ ႁဝ်းဢမ်ႇသုမ်းဢႃႈ ၵိူတ်ႇမႃးၼႂ်းၽဝၸၢတ်ႈၼႆႉၼႆႉ ၵိုင်ႇတၢၼ်ႇႁဝ်းလႆႈမႃးပဵၼ်ၵူၼ်း ၵိုင်ႇတၢၼ်ႇတီႈႁဝ်းလႆႈမႃးထူပ်းၺႃးသႃႇသၼႃႇ ပုတ်ႉထၶမ်းၽြႃးပဵၼ်ၸဝ်ႈ ၵိုင်ႇတၢၼ်ႇတီႈႁဝ်းလႆႈမႃး ၶၢမ်ႇယၢပ်ႇ ၶၢမ်ႇတုၵ်ႉၶ ၶၢမ်ႇသေဢၶိင်ႇၶႃႈၶၢဝ်းယၢမ်း လွင်ႈပၢႆးမၢင်ႇမီးလီပဵၼ် လွင်ႈပၢႆးၵၢၼ်ႁေႃၵၢၼ်ႁိူၼ်း ၽၢတ်ႇႁေႃၽၢတ်ႇႁိူၼ်း ၽၢတ်ႇတီႈယူႇတၼ်းသဝ်း လႆႈမႃး ၶၢမ်ႇယၢပ်ႇ ၶၢမ်ႇတုၵ်ႉၶ ယူႇၵေႃႈတုၵ်ႉၶ ၵိၼ်ၵေႃႈတုၵ်ႉၶ ၼင်ႈၵေႃႈတုၵ်ႉၶ။ ၼႆႉ ပေႃးႁဝ်းၶၢမ်ႇယၢပ်ႇဝႆႉ တင်ႈတႄႇႁူဝ်ပိုင်းမၼ်းၼႆၵေႃႈ တၢင်းၼႃႈမၼ်းၼႆႉ တၢင်းၼႃႈမႃးၼၼ်ႉ ႁဝ်းတေသမ်ႉသႃႇ ၵွပ်ႈပိူဝ်ႈၼၼ်ၼႆလႄႈ မိူဝ်ႈၵူႈပွၵ်ႈပွၵ်ႈၼႆႉ ၼႂ်းလေႃးၵလူင်ၼႆႉ ၵူၼ်းၼႆႉတဵမ်ၵႂႃႇသဵင်ႈသဵင်ႈ။ ဢၼ်ၼႆႉ ဢဝ်ၽႂ်ပဵၼ်ဢၵျွင်းႁဵတ်ႇမၼ်းၼႃႇ တီႈၵႂႃႇႁၼ်ၼၼ်ႉ ၸဝ်ႈဢၼုရုတ်ႉထဝႃႈ ၵွပ်ႈပိူဝ်ႈမၼ်းႁူႉ မၼ်းလႆႈတိပ်ႉပၸၵ်ႉၶုၺၢၼ်ႇၼႃႇ မၼ်းႁူႉထိုင်တၢင်းလင် ၵႂႃႇတၢင်းလႂ် သဝ်းၵႂႃႇတၢင်းလႂ်ၵေႃႈ ပဵၼ်ၵႃႈဝၢၼ်ႈမိူင်းၼႆႉ တဵမ်ၵႂႃႇသဵင်ႈသဵင်ႈဝႃႈ။ တီႈဢၼ်မီးၵူၼ်းၼႆႉ ပေႃးဢမ်ႇမီးဝႃႈ ၵူၼ်းၼႆႉၼမ်ၼႃႇဝႃႈ။ ၵူၺ်းၵႃႈ ထိုင်မႃးမိူဝ်ႈယၢမ်းလဵဝ်ၼႆႉ ဢီႈသင်သမ်ႉ ၵူၼ်းၼႆႉၵႄႇၵႂႃႇ ၵႆၵႆ ၸွင်ႇတေမီးၼိုင်ႈဝၢၼ်ႈ၊ ၵႆၵႆၼႆႉ ၸွင်ႇတေမီးၼိုင်ႈႁိူၼ်း၊ ၵႆၵႆၼႆႉ ၸွင်ႇတေမီးၵူၼ်းယူႇ။ မိူဝ်ႈၵူႈပွၵ်ႈၼႆႉ ၵႂႃႇတၢင်းလႂ်ၵေႃႈ ပဵၼ်ၵႃႈဝၢၼ်ႈၵူၼ်းမိူင်းၵူၼ်း၊ ပဵၼ်ၵႃႈပိူၼ်ႈႁဵတ်းႁႆႈႁဵတ်းသူၼ်။ ၵူၺ်းၵႃႈ ထိုင်မႃးမိူဝ်ႈယၢမ်းလဵဝ်ၼႆႉ ႁဵတ်းသင်ႁႃႉ ပေႃးႁၢႆၵႂႃႇမူတ်းၼႆႉ ပေႃးဢမ်ႇထီႇ ပေႃးဢမ်ႇမီးမိူၼ်ၼင်ႇၵူႈပွၵ်ႈ လႄႈသင်။ ၵေႃႈၼႆ သွင်မႃးၼႆႉ မႃးသမ်ႉၶိုၼ်းၵႂႃႇႁၼ်ၼႂ်းမိူင်းၼႃးလၢႆးၼၼ်ႉ တဵမ်ၵႂႃႇသဵင်ႈသဵင်ႈဝႃႈ။ ၵူၼ်းၼၼ်ႉ ဢၼ်တူၵ်းၵႂႃႇၼႂ်းမိူင်းၼႃးလၢႆးၼၼ်ႉ မၢင်တီႈၼႆႉႁႃႉ ၵႆၵႆႁႃႉ ႁၼ်ၵူၼ်းယိင်းၼိုင်ႈၵေႃႉဝႃႈ၊ လိူဝ်သေၼၼ်ႉၵေႃႈ ပဵၼ်ၽူႈၸၢႆးပႅတ်ႈၼမ်ဝႃႈ။ ၵူၺ်းၵႃႈ မၼ်းယွၼ်ႉၵႂႃႇတူၺ်းထႅင်ႈမေႃႈၼိုင်ႈသမ်ႉ ၼၼ်ႉသမ်ႉမီးၵူၼ်းယိင်းၼမ်ၼႃႇဝႃႈ။ ဢၼ်ၵူၼ်းယိင်းတူၵ်းၼႃးလၢႆးၵေႃႈ သမ်ႉမီးၼမ်ၼင်ႇၵဝ်ႇဝႃႈ။ မၢင်မေႃႈမၢင်ၶုမ်ၵေႃႈ ၵႆၵႆသမ်ႉႁၼ်ၽူႈၸၢႆးၼိုင်ႈၵေႃႉဝႃႈ။ ႁဝ်းၵႆႉလႆႈယိၼ်းဝႃႈ ၼႂ်းမိူင်းၼႃးလၢႆးၼႆႉ မီးၵႃႈၵူၼ်းၸၢႆး မီးၵႃႈဝုၼ်ၸဝ်ႈ။ ဝုၼ်ၸဝ်ႈၵေႃႈ သမ်ႉၼမ်ၼင်ႇၵဝ်ႇဝႃႈ။ ၸဝ်ႈသၢင်ႇၸဝ်ႈၸၢင်းၶဝ်ၵေႃႈ ဢမ်ႇၸႂ်ႈဝႃႈ ဝႆႈၽႃႈလိူင် မၼ်းတေလွတ်ႈဝႃႈ၊ ပေႃးႁဵတ်းၽိတ်းၵေႃႈ ၶႅၼ်းၸမ်ၽင်ႇဝႃႈ၊ ၸမ်မေႃႈၼႃးလၢႆးၼင်ႇၵဝ်ႇဝႃႈ။ ႁဝ်းၵေႃႈ တေလႆႈၵႆႉလႆႈယိၼ်းတီႈၼႆႈ။ ပေႃးၼႂ်းမိူင်းၽီၼႆႉ ၶုၼ်ၽီၼိုင်ႈၸဝ်ႈ မီးၼၢင်းၽီ 500။ ဢီႈသင်ၵေႃႈ မၼ်းၸၢင်ႈပိၼ်ႈၽူၼ်ၼင်ႇၵဝ်ႇဢႃႈ။ မၼ်းၵေႃႈလႆႈႁၼ်လႄႈ မႃးဝႆႈသႃ ပုတ်ႉထၶမ်းၽြႃးပဵၼ်ၸဝ်ႈ။ ဢေႃႈ ၶႃႈလႆႈႁၼ် မိူင်းၼႃးလၢႆးၼၼ်ႉ မၢင်ၶုမ်ၼႆႉ ၵူၼ်းယိင်းၼမ်ဢေႃႈ၊ ၵူၺ်းၵႃႈ ၽူႈၸၢႆးၵႄႇ။ ယွၼ်ႉပိူဝ်ႈသင်လႃႇ။ ဢၼ်ၽူႈၸၢႆးၼမ်ၼႆႉ မႄႈယိင်းၵႄႇၼႆႉ ဢၼ်ၼႆႉ မၼ်းၵေႃႈႁူႉဝႃႈ မၼ်းပဵၼ်ထုင်းၸၢမ်ႇမၼ်း။ ၵူၺ်းၵႃႈ ဢၼ်တီႈဝႃႈ ႁၼ်ၽူႈယိင်းၼမ်လႄႈ ၵူၼ်းၸၢႆးၵႄႇၼႆႉ မၼ်းပဵၼ်လွင်ႈသင်ၶႃႈ။ ၽြႃးပဵၼ်ၸဝ်ႈ မိူဝ်ႈၵေႃႈပွၵ်ႈပွၵ်ႈၼၼ်ႉ ဢၼ်ၼႆႉၶေႃႈၼိုင်ႈ။ ယဝ်ႉၵေႃႈ သွင်မႃးၼႆႉ မိူဝ်ႈၵူႈပွၵ်ႈ ၼႂ်းလူၵ်ႈၵမ်ႇၽႃႇၼႆႉ ၵူၼ်းၼႆႉ ပေႃးတဵမ်ၵႂႃႇသဵင်ႈ ယွၼ်ႉပိူဝ်ႈသင်ၶႃႈၼႆ ၽြႃးပဵၼ်ၸဝ်ႈဝႃႈ ၵွပ်ႈပိူဝ်ႈ မိူဝ်ႈၵူႈပွၵ်ႈၼႆႉ ၵူၼ်းၼႆႉ မၼ်းႁဵတ်းသိၼ် ၽိတ်းသိၼ်ၽိတ်းထမ်းၼႃႇ ယူႇၼႂ်းသိၼ် ဢမ်ႇၶႃႈတူဝ်ၸႂ်တၢႆၵၼ်တၢႆ၊ ဢမ်ႇလၵ်ႉဢဝ်ၶူဝ်းၶွင်ၵၼ်၊ ဢမ်ႇၵူတ်ႉၽူဝ်ၵူတ်ႉမေးၵၼ်၊ ဢမ်ႇဝႃႈၵႂၢမ်းပႅတ်ႉၵႂၢမ်းလႅၼ်ၵၼ်၊ ဢမ်ႇၵိၼ်လဝ်ႈမဝ်းယႃႈ။ ၼႂ်းမိူင်းၽီၼႆႉၼႆႉ ပေႃးတဵမ်ၵႂႃႇသဵင်ႈသဵင်ႈဝႃႈ မိူဝ်ႈဢၼ်ၵူၼ်းႁဵတ်းတၢင်းလီၼႆႉ မၼ်းၵေႃႈမီးၵၢပ်ႈလႂ်ၵၢပ်ႈၼၼ်ႉ။ ၵႃႈၼႆႉ ၽြႃးပဵၼ်ၸဝ်ႈဝႃႈ ၵွပ်ႈပိူဝ်ႈႁဵတ်းၵေႃႈပိူင်ၼိုင်ႈ၊ ၵွပ်ႈပိူဝ်ႈဢမ်ႇႁဵတ်းၵေႃႈပိူင်ၼိုင်ႈ။ ဢၼ်ၵႂႃႇတူၵ်းၼႃးလၢႆးၼၼ်ႉၼႆႉ ၵွပ်ႈပိူဝ်ႈႁဵတ်းလႄႈပိူင်ၼိုင်ႈ၊ ၵွပ်ႈပိူဝ်ႈဢမ်ႇႁဵတ်းၵေႃႈပိူင်ၼိုင်ႈဝႃႈ။ ဢၼ်ၵႂႃႇတူၵ်းယူႇၼႂ်းဢပႄႇသီႇၽုမ်ႇမိၼၼ်ႉ ၵွပ်ႈပိူဝ်ႈႁဵတ်းသင်ၼႆ ၵွပ်ႈပိူဝ်ႈႁဵတ်းၵၢၼ်တုၸရိူၵ်ႈ လွင်ႈၵၢၼ်ဢမ်ႇလီ ဢဝ်တင်ႈတႄႇ မၼေႃးတုၸရိူၵ်ႈသၢမ်၊ ဝၸီႇတုၸရိူၵ်ႈသီႇ၊ ၵႃႇယတုၸရိူၵ်ႈသၢမ်။ ၼႆႉ ၵွပ်ႈပိူဝ်ႈမီးသိၼ်မီးထမ်း။ မၼေႃးတုၸရိူၵ်ႈသၢမ်ၼႆႉ လေႃးၽၶႂ်ႈလႆႈ၊ ႁၼ်ပိူၼ်ႈမၢၵ်ႈမီးလီပဵၼ်ၵေႃႈ ၶွႆပိူၼ်ႈၶႂ်ႈလႆႈ ၶႂ်ႈလႆႈၶွင်ပိူၼ်ႈ။ သွင်မႃးၼႆႉ သမ်ႉၶႂ်ႈပိူၼ်ႈလူႉပိူၼ်ႈသုမ်း ၶႂ်ႈပိူၼ်ႈတၢႆ ၶႂ်ႈႁဵတ်းႁၢႆႉႁဵတ်းၶၢတ်ႇပိူၼ်ႈ ၸိူင်ႉၼႆ။ သၢမ်မႃးၼႆႉ သမ်ႉယုမ်ႇၽိတ်း ယုမ်ႇဝႃႈ ပေႃးႁဵတ်းလီလႆႈလီ မီး ႁဵတ်းႁၢႆႉလႆႈႁၢႆႉ မီး။ မိူင်းၽီ မိူင်းၼိပ်ႉပၢၼ်ႇ မိူင်းၼႃးလၢႆးၼႆႉ ပိူၼ်ႈယွၵ်ႇပိူၼ်ႈလႅၼ်ၵႄႈ မီးတႄႉ။ ဢၼ်ၼႆႉ သၢမ်ပိူင်။ ဝၸေႇတုၸရိူၵ်ႈသီႇၼႆႉ ၼိုင်ႈ ဝႃႈၵႂၢမ်းပႅတ်ႉၵႂၢမ်းလႅၼ်၊ သွင် ဝႃႈၵႂၢမ်းၶႃႉၵႂၢမ်းၶၢႆ၊ ၵႂၢမ်းတၢင်းၼႂ်းဢဝ်ဢွၵ်ႇတၢင်းၼွၵ်ႈ ၵႂၢမ်းတၢင်းၼွၵ်ႈၶဝ်ႈမႃးတၢင်းၼႂ်း သေႃႇသူၼ်းႁႂ်ႈၵၼ် ႁႂ်ႈပိူၼ်ႈၽိတ်းၵၼ်။ သၢမ်မႃးၼႆႉ ဝႃႈၵႂၢမ်းႁၢႆႉၵႂၢမ်းၸၢမ်း၊ သီႇမႃးၼႆႉ ဝႃႈၵႂၢမ်းလဵၼ်ႈၵႂၢမ်းလေႃႇ။ ဢၼ်ၼႆႉ ဝၸီႇတုၸရိူၵ်ႈသၢမ် သီႇ။ ၵႃႇယတုၸရိူၵ်ႈသၢမ်ၼႆႉ ဢဝ်တူဝ်ၸႂ်ပိူၼ်ႈတၢႆ၊ လၵ်ႉဢဝ်ၶူဝ်းၶွင်ပိူၼ်ႈ၊ ၵူတ်ႉၽူဝ်ၵူတ်ႉမေးပိူၼ်ႈ၊ ဢၼ်ၼႆႉၵေႃႈ ပိူဝ်ႈႁဵတ်းဢၼ်ၼႆႉလႄႈ ထိုင်တီႈလူင်းတၢင်းတႂ်ႈ။ ၵေႃႈၼႆႉၵေႃႈ ပိူဝ်ႈဢမ်ႇႁဵတ်းတၢင်းလီဝႃႈ၊ ဢၼ်ၼႆႉၵေႃႈ ဢွၼ်လူင်းတၢင်းတႂ်ႈၼင်ႇၵဝ်ႇ။ မီးသိၼ်မီးထမ်းၼႃႇ ၵေႃႈပိူဝ်ႈဢမ်ႇႁဵတ်း၊ ၵေႃႈပိူဝ်ႈႁဵတ်းမိူၵ်ႈ ၵေႃႈပိူဝ်ႈဢမ်ႇႁဵတ်းတၢင်းလီ၊ ဢမ်ႇဝူၼ်ႉလီ ဢမ်ႇလၢတ်ႈလီ ဢမ်ႇႁဵတ်းလီ။ ဢၼ်ၼႆႉၵေႃႈ ဢွၼ်လူင်းတၢင်းတႂ်ႈ။ ၵေႃႈၼႆႉ ဢၼ်ဢွၼ်ႁႂ်ႈပဵၼ်ၵူၼ်း ယဝ်ႉၵေႃႈ ၶိုၼ်ႈပဵၼ်ၽီၼၼ်ႉလူးၼႆႉ၊ ၶိုၼ်ႈပဵၼ်သၢင်ၼၼ်ႉလူးၼႆႉ၊ ၵေႃႈပိူဝ်ႈႁဵတ်းၵေႃႈပိူင်ၼိုင်ႈ၊ ၵေႃႈပိူဝ်ႈဢမ်ႇႁဵတ်းၵေႃႈပိူင်ၼိုင်ႈ။ ၵေႃႈပိူဝ်ႈဢမ်ႇႁဵတ်းၼႆၼၼ်ႉ ပိူၼ်ႈႁွင်ႉဝႃႈ ဝၸီႇသုၸရိတ်ႉသၢမ်၊ မၼေႃးသုၸရိတ်ႉသၢမ်၊ ဝၸီႇသုၸရိတ်ႉသီႇ၊ ၵႃႇယသုၸရိတ်ႉသၢမ်။ ႁၼ်ပိူၼ်ႈမီးၵေႃႈ ႁူမ်ၸူမ်းၸွမ်းပိူၼ်ႈ၊ ဢလေႃးၽ ဢတေႃးသ မီးၸႂ်ၶႂ်ႈႁႂ်ႈပိူၼ်ႈလူႉပိူၼ်ႈသုမ်း၊ ႁၼ်ပိူၼ်ႈလူႉပိူၼ်ႈသုမ်းၼႆၵေႃႈ ဢီးလူပိူၼ်ႈ၊ ႁၼ်ပိူၼ်ႈမီးၵေႃႈ ၸူမ်းၸွမ်းပိူၼ်ႈ။ ၵေႃႈၼႆ ယုမ်ႇယမ်ဝႃႈ ပေႃးႁဵတ်းလီ တေလႆႈလီ၊ ႁဵတ်းႁၢႆႉ တေလႆႈႁၢႆႉ။ မိူင်းၼရၢႆး မိူင်းၽီ မိူင်းၼိပ်ႉပၢၼ်ႇ မိူင်းသၢင်ၼႆႉ မီးတႄႉ၊ ၽႂ်ႁဵတ်းဢၼ်လႂ်ဝႆႉၵေႃႈ ၵေႃႉၼၼ်ႉတေလႆႈၶၢမ်ႇ။ ဢၼ်ၼႆႉၵေႃႈ ပိူဝ်ႈဝူၼ်ႉလီၵေႃႈ ပိူင်ၼိုင်ႈ။ ၵေႃႈၼႆ လၢတ်ႈလီၼႆႉ ဢမ်ႇဝႃႈၵႂၢမ်းပႅတ်ႉၵႂၢမ်းလႅၼ်၊ ဢမ်ႇဝႃႈၵႂၢမ်းသေႃႇၵႂၢမ်းသူၼ်း၊ ဢမ်ႇဝႃႈၵႂၢမ်းႁၢႆႉၵႂၢမ်းၸၢမ်း၊ ဢမ်ႇဝႃႈၵႂၢမ်းလဵၼ်ႈၵႂၢမ်းလေႃႇ။ ဢၼ်ၼႆႉသီႇ။ ၵႃႇယသုၸရိတ်ႉသၢမ်ၼႆႉ ဢမ်ႇဢဝ်တူဝ်ၸႂ်ပိူၼ်ႈတၢႆ၊ ဢမ်ႇလၵ်ႉဢဝ်ၶူဝ်းၶွင်ပိူၼ်ႈ၊ ဢမ်ႇၵူတ်ႉၽူဝ်ၵူတ်ႉမေးပိူၼ်ႈ။ ၵေႃႈပိူဝ်ႈႁဵတ်းဢၼ်ၼႆႉလႄႈ ၸင်ႇလႆႈပဵၼ်ၵူၼ်းပဵၼ်ၽီ။ ၵေႃႈပိူဝ်ႈဢမ်ႇႁဵတ်းၼၼ်ႉလႄႈ ဢၼ်ၼႆႉၵေႃႈပိူဝ်ႈဢမ်ႇႁဵတ်းၸိူဝ်းၼႆႉ ဢမ်ႇဝူၼ်ႉလွင်ႈမိူၵ်ႈ ဢမ်ႇလၢတ်ႈလွင်ႈမိူၵ်ႈ ဢမ်ႇႁဵတ်းလွင်ႈမိူၵ်ႈ။ ၵေႃႈပိူဝ်ႈၼႆ ၸင်ႇလႆႈဢွၼ်ပဵၼ်ၵူၼ်းလီၽီမျၢတ်ႈ။ ယဝ်ႉၵေႃႈ တီႈဢၼ် မိူဝ်ႈပူၼ်ႉမႃးၼၼ်ႉၼႆႉ ၽူႈယိင်းသမ်ႉပဵၼ်ယႂ်ႇဝႃႈ၊ ၵူၼ်းၸၢႆးသမ်ႉမိူၼ်ၽူႈယိင်းဝႃႈ။ မိူဝ်ႈၵူႈပွၵ်ႈပွၵ်ႈ ဢၼ်တီႈဝႃႈ ၶဝ်ၵႂႃႇတူၵ်းၼရၢႆးၼၼ်ႉ ဢမ်ႇၸႂ်ႈဝႃႈ ၵူၼ်းၸၢႆးၵႂႃႇတူၵ်းၼရၢႆး၊ ႁဝ်းဝႃႈ ဢမ်ႇၸႂ်ႈဝႃႈ ႁဝ်းဝႃႈ မိူဝ်ႈၵူႈပွၵ်ႈၵေႃႈ ႁဝ်းၵေႃႈဢမ်ႇဝႃႈတၵႃႇတီႈၼႆႈၼင်ႇၵဝ်ႇ။ မိူဝ်ႈၵူႈပွၵ်ႈမၼ်းၵေႃႈမီးယူႇဝႃႈ ၽူႈယိင်းႁဵတ်းလွင်ႈတၢင်းဢမ်ႇလီၼႆႉၵေႃႈ ၸႂ်ႉၽူဝ်ၵႂႃႇႁဵတ်းၵၢၼ်ႁဵတ်းငၢၼ်း မိူၼ်ၽူႈယိင်းဢႃႈ ၽူႈၸၢႆးၵေႃႈ ႁဵတ်းၵၢၼ်ႁဵတ်းငၢၼ်းမႃး တူၺ်းလုမ်းလႃးလုၵ်ႈဢွၼ်ႇ ပတ်ႉႁေႃပတ်ႉႁိူၼ်း ယူႇႁေႃယူႇႁိူၼ်း ႁဵတ်းႁႆႈႁဵတ်းသူၼ် ႁုင်ၶဝ်ႈႁုင်ၼမ်ႉ ၸိူဝ်းၼႆႉၵေႃႈ ၽူႈယိင်းသမ်ႉပႅဝ်ႇဝႃႈ မိူဝ်ႈၶိင်ႇၼၼ်ႉၼႆႉ ၽူႈယိင်းသမ်ႉႁဵတ်းမိူၼ်ၵူၼ်းၸၢႆးဝႃႈ ဢႅဝ်ႇဢႅဝ်ႇလႄႇလႄႇ ၵိၼ်ၵိၼ် ၸူႉၵၼ်ပဵၼ်မူႇပဵၼ်ၽုင် သမ်ႉၶၼၢပ်ႈၽူဝ် ပေႉၽူဝ်ဝႃႈ ပေႉၵိၼ်ၽူဝ်ဝႃႈ။ ထိုင်တီႈမိူဝ်ႈၶဝ်တၢႆမႃးၼႆႉၼႆႉ ပေႃးၶႂ်ႈတဵမ်ဝၢၼ်ႈတဵမ်မိူင်းဝႃႈ ပိူၼ်ႈၵႆႉဝႃႈၼႃႇ။ မိူင်းၽူႈယိင်းၼမ် မိူင်းၽူႈယိင်းမီးဢႃႇၼႃႇ။ ၵွပ်ႈပိူဝ်ႈၼၼ် ထိုင်တီႈၶဝ်တၢႆမႃးၼႆႉ ဢွၼ်ၵၼ်တူၵ်းၼရၢႆးသဵင်ႈသဵင်ႈဝႃႈ မိူဝ်ႈၶၢဝ်းယၢမ်းၼၼ်ႉၼႃႇ။ ၵွပ်ႈပိူဝ်ႈပဵၼ်ၸိူင်ႉၼၼ်ၼေႃႈၼႆ။ ဢၼ်ၼႆႉၵေႃႈ သမ်ႉၸၢင်ႈမီး ၸၢင်ႈပဵၼ်ၽွၼ်းၼင်ႇၵဝ်ႇ။ ၵၢပ်ႈလႂ်ၵၢပ်ႈၼၼ်ႉၼႃႇ ႁဝ်းဢမ်ႇဝႃႈလႆႈလူးၼေႃႈ။ ၵၢပ်ႈၶိုၼ်ႈယႂ်ႇ ႁဝ်းဝႃႈၵၢပ်ႈပၢၼ်ၽွင်းယၢမ်းလဵဝ်ၵေႃႈ သမ်ႉလႅၵ်ႈလၢႆႈၵႂႃႇ။ ၽူႈယိင်းၵေႃႈမီး ၽူႈၸၢႆးၵေႃႈမီး သမ်ႉလိူဝ်ၼၼ်ႉၵႂႃႇၵေႃႈမီးလၢႆၽူႈလၢႆ။ ၽူႈၸၢႆးပဵၼ်ၸႂ်ၽူႈယိင်းၵေႃႈမီး။ ယဝ်ႉၵေႃႈ ၽူႈယိင်း သမ်ႉပဵၼ်ၸႂ်ၽူႈၸၢႆးၵေႃႈမီး။ ယိင်းတေႃႇယိင်း ဢဝ်ႁၵ်ႉၵၼ်ဢဝ်ၵၼ်ၵေႃႈမီး၊ ၸၢႆးတေႃႇၸၢႆး ႁၵ်ႉၵၼ်ဢဝ်ၵၼ်ၵေႃႈမီးၼႃႇ။ ၵႃႈပၢၼ်ၽွင်းယၢမ်းလဵဝ်ၼႃႇ မၼ်းမီးၸွတ်ႇမီးၸေး။ ဝၢၼ်ႈမိူင်းၼႆႉ မၼ်းတေလႅၵ်ႈလၢႆႈၵႂႃႇတိၵ်းတိၵ်းဢႃႈ၊ မၼ်းတေဢမ်ႇမိူၼ်ၵဝ်ႇဢႃႈ။ ဝၢၼ်ႈမိူင်းမၼ်းၶိုၼ်ႈယႂ်ႇသေတႃႉၼႆၵေႃႈ ၸႂ်ၵူၼ်းၼႆႉ မၼ်းတေဢမ်ႇၶိုၼ်ႈယႂ်ႇလႆႈ၊ မၼ်းတေတႅမ်ႇလူင်း။ ဢမ်ႇၸႂ်ႈဝႃႈ ႁဝ်းမၢၵ်ႇတႃႁၼ်လႄႈ ဢေႃႈ ပိူၼ်ႈၶိုၼ်ႈယႂ်ႇမႂ်ႇသုင်။ ပေႃးမႃးတူၺ်းၸႂ်ၶဝ်ၼႆႉ မၼ်းဢမ်ႇၶိုၼ်ႈယႂ်ႇမႂ်ႇသုင်။ ၵွပ်ႈပိူဝ်ႈၼၼ်ၼႃႇ တေႃႇၼႆႉၵႂႃႇၼႃႈၼႆႉၼႆႉ ဢသၢၵ်ႈၵူၼ်းႁဝ်း မၼ်းတေၽွတ်ႈတိၵ်းတိၵ်းဢႃႈ။ 100 ပီ ယွမ်း 1 ပီ၊ 100 ပီ ယွမ်း 1 ပီဢႃႈ၊ မၼ်းတေလူတ်းလူင်း လူတ်းလူင်း လူတ်းလူင်း ၶျေႃႉလူင်းတိၵ်းတိၵ်းဢႃႈ။ ထိုင်မႃးၼႆႉ ၼႂ်းၵႃႈပၢၼ် ၵလိယုၵ်ႉၼၼ်ႉၼႃႇ ၵူၼ်းႁဝ်းၼႆႉ တေမီးဢႃႇယုထိုင် 10 ၶူပ်ႇ၊ ပေႃး 10 ၶူပ်ႇၵေႃႈတၢႆဢႃႈ။ မိူဝ်ႈလဵဝ်ၼႆႉ ႁဝ်းယင်းမီးဢႃႇယု 70 80 ပုၼ်ႉၼႃႇ၊ 90 100 ၼိုင်ႈ ႁဝ်းၵေႃႈလႆႈယိၼ်းယူႇ။ တၢင်းၼႃႈမႃးၼၼ်ႉၼႆႉ ဢသၢၵ်ႈၵူၼ်းၼႆႉ တေမီး 10 ၼိုင်ႈ။ မိူဝ်ႈၶၢဝ်းယၢမ်းၼၼ်ႉမႃးၼႆႉ ဢမ်ႇႁူႉပေႃႈႁူႉမႄႈ ဢမ်ႇႁူႉပီႈႁူႉၼွင်ႉ ၶႂ်ႈႁဵတ်းၸိူင်ႉႁိုဝ် ၶႂ်ႈၶႃႈၶႂ်ႈႁႅမ် ၶႂ်ႈၵၼ်ႉၶႂ်ႈၸၼ်ၵၼ်ၵေႃႈ ႁဵတ်းၵႂႃႇၵႃႈဝႃႈၵႃႈပဵၼ်ဝႃႈ တိုင်းပေႃႈတိုင်းလုၵ်ႈ တိုင်းလုၵ်ႈတိုင်းပေႃႈၼႆႉ တိုင်းမႄႈတိုင်းလုၵ်ႈ တိုင်းလုၵ်ႈတိုင်းမႄႈၼႆႉ ပဵၼ်ၸိူင်ႉၼၼ်ဝႃႈ။ ၼႂ်းၶၢဝ်းတၢင်း 7 ဝၼ်းၼႆႉ ၵူၼ်းၼႆႉ တေၶႃႈတေႁႅမ် တေၽၼ်းၵၼ် ပေႃးတၢႆ ပေႃးဝၢၵ်ႇ ပေႃးဝိူဝ်ႇမူတ်းဝႃႈ ၶႃႈႁႅမ်ၵၼ်ၼၼ်ႉ။ မၢင်ၵေႃႉ တၼ်းႁူႉ လႅၼ်ႈပၢႆႈ လႅၼ်ႈသင်ၼႆလႄႈ ၵူၼ်းၼႆႉ မၼ်းဢမ်ႇမီးယဝ်ႉၼႃႇ၊ တၢႆမူတ်းဢႃႈ။ ၵေႃႈၼႆ ၸင်ႇလႆႈပွၵ်ႈမႃး မႃးဝူၼ်ႉဢဝ်သိၼ်ဢဝ်ထမ်းၶိုၼ်း ႁဵတ်းတၢင်းလီၶိုၼ်း၊ ဢသၢၵ်ႈၵူၼ်းၼၼ်ႉ ၸင်ႇလႆႈၵွႆႈၶိုၼ်ႈၶိုၼ်းဝႃႈ။ 100 ပီ သမ်ႉၶိုၼ်ႈ 1 ပီဝႃႈ၊ ပေႃး 100 ပီ 100 ပီမႃးၼၼ်ႉ ၶိုၼ်ႈပီၼိုင်ႈ ပီၼိုင်ႈဝႃႈ။ တေႃႇထိုင်ဢသၢၵ်ႈၵူၼ်းၼႆႉ မီးယူႇပဵၼ်ဢသင်ႇၶေႇမၼ်းဝႃႈ။ ဢသၢၵ်ႈၵူၼ်းၼႆႉ ယၢဝ်းၼႃႇ။ ၵေႃႈၼႆ ဝၢႆးသေၼၼ်ႉမႃးၼႆႉ 100 ပီ သမ်ႉယွမ်း 1 ပီ ယွမ်း 1 ပီ ယွမ်း 1 ပီ။ ၵေႃႈၼႆ မၼ်းပဵၼ်ၶၢဝ်းယၢမ်း မိူဝ်ႈတိုၵ်ႉလူင်း လူင်းၵေႃႈ ပိူင်ၼိုင်ႈ၊ မိူဝ်ႈတိုၵ်ႉၶိုၼ်ႈၼႆႉ ၽြႃးပဵၼ်ၸဝ်ႈၶဝ်ဢမ်ႇမႃး ဢမ်ႇလူင်းမႃးၵိူတ်ႇ။ ၵွပ်ႈပိူဝ်ႈ ပေႃးတေမႃးႁေႃးလွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆၼႆႉ ပိူၼ်ႈၵေႃႈတေဢမ်ႇၶဝ်ႈၸႂ်ဢႃႈ။ မၼ်းပဵၼ်ၶၢဝ်းယၢမ်း ဢသၢၵ်ႈၵူၼ်းတိုၵ်ႉယၢဝ်းၼႃႇ။ တွၼ်ႈၼင်ႇ ပေႃးထိုင်ၵႃႈပၢၼ် ၽြႃးပဵၼ်ၸဝ်ႈ ဢရိယမဵတ်ႉတႆႇၼၼ်ႉ ဢႃႇယု 80000 ပီၵူၺ်းၼႆႉ ပေႃးၵူၼ်းတၢႆတီႈလႂ်ၼႆ ပေႃးပဵၼ်ပွႆးပဵၼ်လၢမ်းဢႃႈ ၵႂႃႇတူၺ်းၵၼ်ၼႃႇ။ ပေႃးသူလႆႈႁၼ် ပေႃးတွၼ်ႈလႆႈႁၼ်ဝႃႈ ၵူၼ်းတၢႆၼၼ်ႉ။ ပေႃးဢသၢၵ်ႈႁဝ်းၼႆႉ ဢၢၼ်ႇႁူဝ်ဢသင်ႇၶေႇမၼ်းၼႆႉ မၼ်းၶႅၼ်းတေယၢဝ်းၵႃႈႁိုဝ်ၵေႃႈဢမ်ႇႁူႉ။ ၸင်ႇဝႃႈ ၽြႃးပဵၼ်ၸဝ်ႈၶဝ်ဢမ်ႇမႃးဝႃႈ မိူဝ်ႈၶၢဝ်းယၢမ်းဢသၢၵ်ႈၵူၼ်းႁဝ်းတိုၵ်ႉၶိုၼ်ႈၼၼ်ႉ။ ၽြႃးပဵၼ်ၸဝ်ႈၶဝ်ၼႆႉ တေမႃးၶၢဝ်းယၢမ်း မိူဝ်ႈဢသၢၵ်ႈၵူၼ်းႁဝ်းတိုၵ်ႉလူင်း။ ပေႃးၵႂႃႇႁေႃး လွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆၼႆႉ မၼ်းႁၼ်တႄႉလူး မီးတႄႉလူး။ ၵွပ်ႈပိူဝ်ႈၼၼ်လႄႈ ပေႃးထိုင်ဢႃႇယု 80000 ပီမႃးၼႆႉ ၸဝ်ႈဢရိယမဵတ်ႉတႆႇၼၼ်ႉ ဢၼ်ယူႇတီႈမိူင်းတုသိတႃႇၼၼ်ႉ ၸင်ႇလႆႈလူင်းမႃး။ ပေႃးတူၺ်းယဝ်ႉၵေႃႈ ဝၢၼ်ႈမိူင်းသၢၵ်ႈထုၵ်ႇဢဝ်ဢႃႈ ထုၵ်ႇလီလူင်းမႃး တေပတိသၼ်ႇထိ ထုၵ်ႇလီ ၵွပ်ႈပိူဝ်ႈပႃႇရမီႇတဵမ်ဢဝ်ၼႃႇ။ ပေႃးမႃးယူႇၼႆႉ မႃးၸၢင်ႈတိုဝ်းၵမ်တြႃး ပေႃးထိုင်ဢႃႇယုဢသၢၵ်ႈယႂ်ႇမႃး ၸင်ႇလႆႈဢွၵ်ႇထိူၼ်ႇဢွၵ်ႇပႃႇ ၶီႇၸၢင်ႉဢွၵ်ႇ ၸႂ်ႉၶၢဝ်းယၢမ်းမွၵ်ႈ 7 ဝၼ်း 6 ဝၼ်း 7 ဝၼ်းၵေႃႈ ပဵၼ်ၽြႃးပဵၼ်ၸဝ်ႈ ၸဝ်ႈဢရိယမဵတ်ႉတႆႇၼၼ်ႉ။ ပေႃးပဵၼ်ၼၼ်မႃးၼႆၵေႃႈ မၼ်းၵေႃႈသမ်ႉပဵၼ်ပႃႇရမီႇၽႂ်ပႃႇရမီႇမၼ်းၼင်ႇၵဝ်ႇ။ မိူဝ်ႈၵႃႈပၢၼ်ၽြႃးဢရိယမဵတ်ႉတႆႇၼႆႉ မၼ်းၽဵင်ႇပဵင်းၵၼ်မူတ်းဝႃႈ၊ ၽႅၼ်ႇလိၼ်ၵေႃႈၽဵင်ႇပဵင်းၵၼ်တင်းသဵင်ႈဝႃႈ။ ၵူၼ်းၼႆႉၵေႃႈ ဢမ်ႇပေႃးလႆႈၶီႈၵႄႉၶီႈၶွႆၵၼ်ဝႃႈ၊ တႄႇဝႃႈ မၼ်းၽဵင်ႇပဵင်းၵၼ်ၵမ်ႈၼမ်မၼ်း။ ၽြႃးပဵၼ်ၸဝ်ႈၵေႃႈ လႆႈမႃးၶျွတ်ႈဢဝ် ဢၢၼ်ႇႁူဝ်လၢႆ ဢၢၼ်ႇႁူဝ်မိုၼ်ႇပီမၼ်းၼႃႇ၊ လႆႈႁေႃးတြႃးၶျွတ်ႈဢဝ်ဝႆႉ ၼႂ်းသတ်ႉတဝႃႇပူၼ်ႉၵႂႃႇၼၼ်ႉ။ ၵွပ်ႈပိူဝ်ႈ ၵႅၼ်ႇၸဝ်ႈၼႆႉ ႁေႃးသၢင်ႈပႃႇရမီႇမႃးယူႇ ၼႂ်းၶၢဝ်းတၢင်း 16 ဢသင်ႇၶႆႇပၢႆသႅၼ်ၵမ်ႇၽႃႇ။ တႄႇဝႃႈ ပဵၼ်ၽြႃးပဵၼ်ၸဝ်ႈ တီႈၸႂ်ႉၶၢဝ်းယၢမ်းႁိုင်၊ ၵွပ်ႈပိူဝ်ႈသၢင်ႈၼမ်တၢၼ်ႇၼၼ်ႉလႄႈ ၵူၼ်းဢၼ်တႃႇတေလႆႈမႃးလႆႈတြႃးၵေႃႈ ၼမ်ဝႃႈၼမ်။ ၼမ်လိူဝ်ၼႆႉ ၼမ်လိူဝ်ဢၼ်ၽြႃးပဵၼ်ၸဝ်ႈ ၵေႃးတမႁဝ်း သၢမ်ပုၼ်ႈ။ ဝၢႆးသေသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈ ဢရိယမႄႈတႆႇ သုတ်းသဵင်ႈၵႂႃႇယဝ်ႉၼႆၵေႃႈ ပၸ်ႉၸေႇၵပုတ်ႉထႃႇၼၼ်ႉၵေႃႈ ၸင်ႇလႆႈၵိူတ်ႇမႃး ဢၢၼ်ႇႁူဝ် 10 ဢၢၼ်ႇႁူဝ် 100 မိူၼ်ၸဝ်ႈတေႇဝတတ်ႈၶဝ် မိူၼ်ဢၸႃႇတသၢတ်ႈၶဝ်ၼၼ်ႉၼႆၵေႃႈ ၶဝ်ၵေႃႈတေလႆႈၶိုၼ်ႈမႃးပဵၼ် ပၸ်ႉၸေႇၵပုတ်ႉထၸဝ်ႈၼိုင်ႈ။ ၵွပ်ႈပိူဝ်ႈပႃႇရမီႇၶဝ်ၼၼ်ႉ ၶဝ်ၵေႃႈႁဵတ်းဝႆႉၼင်ႇၵဝ်ႇ။ မိူၼ်တေႇဝတတ်ႈၼၼ်ႉၼႆၵေႃႈ မၼ်းသူးတွင်းပဵၼ်ၽြႃးၼင်ႇၵဝ်ႇ ၵူၺ်းၵႃႈမၼ်းပဵၼ်လႆႈ ၵွပ်ႈပိူဝ်ႈၵႂႃႇတိူဝ်ႉၺႃးဢၼၼ်ႇတရိယၵမ်ႇၵေႃႈ တိုၵ်ႉပဵၼ်လႆႈပၸ်ႉၸေႇၵပုတ်ႉထၼႆ။ ၵွပ်ႈပိူဝ်ႈၼၼ်ၼႆ ထိုင်တီႈပၸ်ႉၸေႇၵပုတ်ႉထ သုတ်းသဵင်ႈၵႂႃႇယဝ်ႉၼႆ ၸင်ႇတေ ၼႂ်းၶၢဝ်းတၢင်း 100,000 ပီၼႆႉ ၵမ်ႇၽႃႇႁဝ်းတေတႅၵ်ႇ လႄႈ ဢၼ်ပိူၼ်ႈၵႆႉဝႃႈ ပိူၼ်ႈတေလၢင်ႉလူၵ်ႈၵမ်ႇၽႃႇ မၼ်းလၢင်ႉလႆႈ။ ၶိူင်ႈလၢင်ႉၼၢင်း ၶႂ်ႈၵတ်ႉၶႅၼ်ႇၵိုဝ်းၵေႃႈယဝ်ႉ တႃႇတေလၢင်ႉလူၵ်ႈၵမ်ႇၽႃႇ ဢၼ်ဝႃႈၼၼ်ႉ မၼ်းလၢင်ႉလႆႈ။ ၵေႃႈၼႆ ၸင်ႇမီးၶုၼ်သၢင်မႁႃႇပြမ်ႇမႃႇၼၼ်ႉ ၼုင်ႈၶူဝ်းလႅင်ဢၼ်လႄႈ ပၵ်းမွၵ်ႇလႅင်ဢၼ်လႄႈ ဝိၼ်ယူႇၼိူဝ်ဢႃႇၵၢတ်ႇၵၢင်ႁၢဝ်လႄႈ ၵႂႃႇမွၵ်ႇၵၢဝ်ႇၼႂ်းၵူၼ်းၼႂ်းလူၵ်ႈလေႃးၵ တင်းမူတ်းတင်းသဵင်ႈ ၼႂ်းမိူင်းၽီတင်းမူတ်းတင်းသဵင်ႈ ဢွၼ်ၵၼ်ႁဵတ်းတၢင်းလီလႄႈ ၵူၼ်းယၢမ်ႈႁဵတ်းတၢင်းလီၵေႃႈ ၶတ်းၸႂ်ႁဵတ်းတၢင်းလီ။ ၵူၼ်းမီးသိၼ် ၶတ်းၸႂ်မီးသိၼ်၊ ၵူၼ်းဢမ်ႇမီးသိၼ်ၼၼ်ႉၵေႃႈ ၶတ်းၸႂ်ႁႂ်ႈလႆႈသမထ ၼင်ႇႁိုဝ်ပေႃးတေပူၼ်ႉၵႂႃႇယူႇမိူင်းသၢင်ၼၼ်ႉ။ ၵွပ်ႈပိူဝ်ႈၼႂ်းၶၢဝ်းတၢင်းထႅင်ႈ 100,000 ပီၼႆႉ ၾႆးတေမႆႈၵမ်ႇၽႃႇယဝ်ႉ၊ ၵေႃႉလႂ်ၵေႃႈၵူဝ်တၢႆမူတ်းဝႃႈၼႆ၊ မဵဝ်းဢၼ်ၵိၼ်ၵၼ်ၵေႃႈဢမ်ႇၵိၼ်ဝႃႈ။ မဵဝ်းသိူဝ်မေႃၵိၼ် ၵႂၢင်ၵိၼ်ၽၢၼ်းၵေႃႈဢမ်ႇၵိၼ်ဢႃႈ၊ မဵဝ်းဢၼ်မဵဝ်းၵိၼ်ၵၼ်ၵေႃႈ ယူႇၼႂ်းသိၼ်ၼႂ်းထမ်းမူတ်းဝႃႈ။ ဢၼ်ၸႃႉယူႇတၢင်းတႂ်ႈ ပေႃးတၢႆမႃး ၶိုၼ်ႈမႃးပဵၼ်ၵူၼ်း၊ ဢၼ်ၸႃႉပဵၼ်ၵူၼ်း တၢႆၵႂႃႇၵႂႃႇပဵၼ်ၽီ၊ ဢၼ်ၸႃႉပဵၼ်ၽီ ၽိုၵ်းတၢႆၵႂႃႇ သမ်ႉၵႂႃႇပဵၼ်သၢင်ဝႃႈ။ ဢွၼ်ၵၼ် ၵူဝ်တၢႆၵေႃႈ ႁဵတ်းတြႃးၵၼ်ၼၼ်ႉၼႃႇ၊ တြႃးသမထၼၼ်ႉၼႃႇ၊ ၵေႃႈဢွၼ်ၵၼ်ႁွတ်ႈၵႂႃႇထိုင်မိူင်းသၢင်သဵင်ႈသဵင်ႈ။ ၵမ်းၼႆႉ မိူဝ်ႈဢၼ်ၾႆးတေလၢင်ႉၵမ်ႇၽႃႇၼၼ်ႉၼႆႉ ၾူၼ်ၼႆႉ ဢမ်ႇတူၵ်းယူႇ 7 ပီ။ ပေႃးၾူၼ်တူၵ်း 7 ပီ ဝႂ်မႆႉဢၼ်ၶဵဝ်ယူႇၸိူဝ်းၼၼ်ႉၼႆႉ လိူင်ပႅတ်ႈသဵင်ႈသဵင်ႈ။ ဝၢႆးသေပူၼ်ႉ 7 ပီယဝ်ႉၼႆႉ တႃဝၼ်းသမ်ႉဢွၵ်ႇသွင်ႁူၺ်ႇဝႃႈ။ ပေႃးတႃဝၼ်းတူၵ်းၵႂႃႇ ယဝ်ႉၵေႃႈ ႁူၺ်ႇၼိုင်ႈသမ်ႉၶိုၼ်ႈမႃးၼၼ်ႉၼႃႇ၊ ၶိုၼ်ႈမႃးတႅၼ်း ဢမ်ႇမီးဢႃႈ ၵၢင်ၶိုၼ်းၼၼ်ႉမႃးၼၼ်ႉ။ ပေႃးပဵၼ်ဢၼ်မႃးၼႆၼႆႉ တူၼ်ႈမႆႉၼႆႉ တၢႆပႅတ်ႈသဵင်ႈသဵင်ႈ ဢမ်ႇမီးဢႃႈ။ တူၼ်ႈမႆႉဢၼ်ယူႇၸွမ်း ႁူၺ်ႈၸွမ်းလွႆ တီႈဢၼ်ပုၵ်ႇသွမ်ႈဝႆႉ တင်းမူတ်းတင်းသဵင်ႈၼႆႉ တၢႆပႅတ်ႈသဵင်ႈသဵင်ႈဢႃႈ တူၼ်ႈမႆႉ။ ၵမ်းၼႆႉ ပေႃးဢွၵ်ႇသၢမ်ႁူၺ်ႇမႃးၼႆ ၼမ်ႉၵႄႈဢၼ်ယူႇၸွမ်းႁူၺ်ႈၸွမ်းလွႆၼၼ်ႉ ၼမ်ႉႁူးၼမ်ႉသင်ၼၼ်ႉၼႆႉ ႁႅင်ႈဢႃႈ ဢမ်ႇမီးဢႃႈ။ ပေႃးဢွၵ်ႇသီႇႁူၺ်ႇမႃး မႄႈၼမ်ႉလူင်တင်းမူတ်းတင်းသဵင်ႈၼႆႉၵေႃႈ ႁိူတ်ႇႁႅင်ႈပႅတ်ႈ။ ထိုင်တီႈဢွၵ်ႇႁႃႈႁူၺ်ႇမႃးၼႆ ၼမ်ႉပၢင်ႇလၢႆႇ ၼမ်ႉမႁႃႇသမုတ်ႉတရႃႇၼၼ်ႉ ၵွႆႈၵွႆႈယွမ်းလူင်း ယွမ်းလူင်း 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 ထိုင်တႃတိၼ် ထိုင်ၽႃႇတိၼ်ၼႆၵေႃႈ ႁႅင်ႈပႅတ်ႈယဝ်ႉဝႃႈ။ ၼမ်ႉပၢင်ႇလၢႆႇၼႆႉ ဢမ်ႇမီးဢႃႈ ပေႃးဢွၵ်ႇႁႃႈႁူၺ်ႇ။ ၵမ်းၼႆႉ ပေႃးဢွၵ်ႇႁူၵ်းႁူၺ်ႇမႃးၼႆ လူၵ်ႈၵမ်ႇၽႃႇၼႆႉ လုၵ်ႉပဵၼ်ၵႂၼ်းသဵင်ႈသဵင်ႈ။ ထိုင်တီႈဢွၵ်ႇၸဵတ်းႁူၺ်ႇမႃးၼႆႉ လုၵ်ႉပဵၼ်ၾႆးဝႃႈ။ ၽဝ်ၵေႃႈ ဢမ်ႇၸႂ်ႈဝႃႈ ၽဝ်ဝၼ်းၼိုင်ႈသွင်ဝၼ်းၼႃႇ၊ ၽဝ်ဢၢၼ်ႇႁူဝ်လၢၼ်ႉလၢၼ်ႉပီ ဢၢၼ်ႇႁူဝ်လၢႆဢသင်ႇၶေႇ ထိုင်တီႈပဵၼ်ထဝ်ႈၼႆလႄႈ ၽွင်ပႅတ်ႈဢမ်ႇမီးဢႃႈ ၵမ်းၼႆႉ မိုတ်ႈပိၵ်း မိုတ်ႈမူတ်းဢႃႈ။ လပ်းသိင်ႇၼႆႉ မိုတ်ႈမူတ်း ဢမ်ႇမီးဢႃႈ ၼႂ်းလူၵ်ႈလေႃးၵႃႉ တေႃႇထိုင်မိူင်းၽီႁူၵ်းၶူင်းပုၼ်ႉၼႃႇ ဢၼ်မၼ်းၽဝ်ၼၼ်ႉ။ ယဝ်ႉၵေႃႈ မိူင်းသၢင် ပထမၸၼ်ႇ တုတိယၸၼ်ႇ၊ မိူင်းသၢင်ၵေႃႈ ၵႂႃႇထိုင် ပထမ တုတိယ၊ လိူဝ်သေ တတိယ ယင်းတိုၵ်ႉၶၢင်ႉယူႇ။ ၸင်ႇဝႃႈ ဢၼ်ႁဝ်းလႆႈမႃးယုင်ႈၼမ်ၶၼ်ႇထႃႇ ယႃႇပေဝႃႈတူဝ်ႁဝ်းတိူဝ်ႉ တေႃႈၼင်ႇလူၵ်ႈၵမ်ႇၽႃႇၼႆႉ မၼ်းယင်းဢမ်ႇမၼ်ႈၵိုမ်းၼႃႇ၊ မၼ်းတေမၼ်ႈၵိုမ်းသင်တႄႉ။ မၼ်းၸမ်မႃးလွႆးလွႆးဢေႃႈ။ ၽြႃးပဵၼ်ၸဝ်ႈ ပွင်ႇမႃးပဵၼ်သၢမ်သူႇသီႇသူႇဢေႃႈၼႃႇ၊ ႁဝ်းၵေႃႈဢမ်ႇလႆႈၵႂႃႇၸွမ်း။ ၵမ်းၼႆႉ ထိုင်တီႈသူႇတီႈသီႇ တီႈဢၼ်ႁဝ်းလႆႈမႃးထူပ်းဢဝ်ၽွင်းယၢမ်းလဵဝ်ၼႆႉ လႆႈဝႃႈႁဝ်းလူဝ်ႇၶတ်းၸႂ်၊ မိူဝ်ႈႁဝ်းယင်းတိုၵ်ႉမီးဢသၢၵ်ႈသၢႆၸႂ် ၵေႃႈယႃႇပေႁၵ်ႉတူဝ်ၵူဝ်တၢႆ ပေႃးတေႁဵတ်းတၢင်းလီၼႆႉ လူဝ်ႇလၼ်ႇၵၼ်ႇ ဢမ်ႇလူဝ်ႇၵူဝ် ဢမ်ႇလူဝ်ႇၵၢၼ်ႉ ဢမ်ႇလူဝ်ႇၶၢၼ်ႉ ဢမ်ႇလူဝ်ႇလိုမ်း ဢမ်ႇလူဝ်ႇဢၢႆ။ ၵၢၼ်ႁဝ်းႁဵတ်းယူႇၽွင်းယၢမ်းလဵဝ်ၼႆႉ မၼ်းပဵၼ်ၵၢၼ်လီၵၢၼ်မျၢတ်ႈ။ ဢၼ်ႁဝ်းမႃးႁႃၵေႃႈ ႁႃဢၼ်ၸႅတ်ႈ၊ ဢမ်ႇၸႂ်ႈဝႃႈ ၵႂႃႇယွင်ႇႁႃဢၼ်မျၢတ်ႈ။ ၵမ်ႈၼမ်ၼႆႉ ႁဝ်းၵႆႉယွင်ႇႁႃဢၼ်မျၢတ်ႈၼႃႇ။ ဢၼ်ၸႅတ်ႈမၼ်းယူႇၼႂ်းတူဝ်ၼႂ်းၸႂ်ႁဝ်း ယင်းဢမ်ႇသွၵ်ႈႁႃ။ ၵွပ်ႈပိူဝ်ႈၼၼ် ႁႂ်ႈႁဝ်းပေႃးၶူၼ်ႉႁႃလႆႈဢၼ်ၸႅတ်ႈ၊ ပေႃးႁႃဢၼ်ၸႅတ်ႈ ႁၼ်ဢၼ်ၸႅတ်ႈ လႆႈဢၼ်ၸႅတ်ႈ ႁဝ်းတေပဵၼ်ဢၼ်ၸႅတ်ႈဢႃႈ။ ၵွပ်ႈပိူဝ်ႈၼၼ် ဢၼ်ႁဝ်းမႃးႁဵတ်းၵၢၼ်တြႃးၼၼ်ႉၼႆၵေႃႈ ပွင်ႇဝႃႈႁဝ်းမႃးႁႃဢၼ်ၸႅတ်ႈ။ ၼုမ်ႇၼုမ်ႇၵေႃႈႁၼ်ဢႃႈ ဢၼ်ၸႅတ်ႈၼႆႉ၊ ထဝ်ႈထဝ်ႈၵေႃႈႁၼ်ဢႃႈ၊ လဵၵ်ႉလဵၵ်ႉၵေႃႈႁၼ်ဢႃႈ၊ ၽူႈယိင်းၽူႈၸၢႆးႁၼ်မူတ်းဢႃႈ၊ မုၼ်ၸဝ်ႈမႄႈၶၢဝ် ၵူၼ်းႁိူၼ်းႁၼ်မူတ်း။ ဢၼ်လႂ်ၸႅတ်ႈလႃႇ၊ ဢၼ်ၸဵပ်းၼၼ်ႉဢေႃႈၸႅတ်ႈ၊ ဢၼ်ၸဵပ်း ဢၼ်ပူတ်ႇ ဢၼ်ႁွၼ်ႉ ဢၼ်မႆႈၼႆႉ ၸႅတ်ႈလိူဝ်ၼႆႉၵေႃႈ ဢမ်ႇမီးဢၼ်လႂ်ဢႃႈ။ ပုတ်ႉထၽႃႇသႃႇ၊ ပုတ်ႉထၼႆႉ ပဵၼ်ၵေႃႉတိုၼ်ႇ၊ တိုၼ်ႇၼၼ်ႉ ပွင်ႇဝႃႈ ပုတ်ႉထၼၼ်ႉ ဢမ်ႇတၢႆ။ ဢၼ်မၼ်းတၢႆၼၼ်ႉ ပဵၼ်ဢမတ။ ၽႃႇသႃႇ ဢၼ်ၸႅင်ႈလႅင်းလီလီၼႆႉ ႁွင်ႉၽႃႇသႃႇ။ ႁၼ်ဢၼတ်ႉတၼၼ်ႉ ႁူႉတုၵ်ႉၶပဵၼ်ဢၼတ်ႉတ၊ ႁူႉၸဵပ်းပဵၼ်ဢၼတ်ႉတၼႆႉ ၼၼ်ႉၼႃႇ ပဵၼ်ၽႃႇသႃႇ။ ၸွင်ႇဝႃႈ ဢၼတ်ႉတၼႆႉ မၼ်းလိုၵ်ႉ။ ၵွပ်ႈပိူဝ်ႈသင်လႄႈလိုၵ်ႉ၊ ၵွပ်ႈပိူဝ်ႈဢတ်ႉတ ႁူမ်ႇႁပ်ႉတပ်ႉဝႆႉဢၼတ်ႉတ။ ၽႅၼ်ႇလိၼ်မိူင်းဢၼ်ၼႃ 240,000 ယူဝ်ႇၸၼႃႇၼႆႉ ပဵၼ်ဢတ်ႉတ ႁူမ်ႇႁပ်ႉတပ်ႉဝႆႉသဵင်ႈသဵင်ႈ။ ဢတ်ႉတ ႁူမ်ႇႁပ်ႉတပ်ႉဝႆႉသဵင်ႈသဵင်ႈၼႆႉ ပဵၼ်သင်ၼႆ ၵွပ်ႈပိူဝ်ႈၸႂ် လေႃးၽ တေႃးသ မေႃးႁ မႃႇၼ တိတ်ႉထိႁဝ်းမၼ်းၼမ်။ ၶွင်ၸႂ်ႉၶွင်သွႆ ၶွင်ယူႇၶွင်သဝ်း ဢၼ်ၼၼ်ႉဢၼ်ၼႆႉၼႆႉ မၼ်းႁူမ်ႇႁပ်ႉတပ်ႉဝႆႉ၊ ပိၺၢပ်ႈၼႆႉ ႁူမ်ႇႁပ်ႉတပ်ႉဝႆႉ။ ၸင်ႇဝႃႈ ပုထုၸၼႃႇၼႆႉၼႃ။ တွင်ႈၽႅၼ်ႇလိၼ်မိူင်းဢၼ်ၼႃ 240,000 ယူဝ်ႇၸၼႃႇၼႆႉ ၼႆႉမၼ်းပဵၼ်ပုထုၸၼႃႇ။ ဢတ်ႉတၼႃ တီႈမၼ်းႁူမ်ႇႁပ်ႉတပ်ႉဝႆႉဢၼတ်ႉတ။ မႃႇၼသမ်ႉသုင်၊ ဢတ်ႉတမႃႇၼသုင် ႁွတ်ႈထိုင်မိူင်းၽီမိူင်းသၢင်ပုၼ်ႉ တၢင်းသုင်မၼ်းၼၼ်ႉ။ ၼႆႉမၼ်းပဵၼ်ၶိူင်ႈႁႄႉႁပ်ႉတပ်ႉဢၼတ်ႉတ။ ပေႃးၸႂ်ႁဝ်းပဵၼ်ဢၵုသူဝ်ႇ ၵေႃႈလူင်းတၢင်းတႂ်ႈ၊ ပေႃးၸႂ်ပဵၼ်ၵုသူဝ်ႇ ၶႂ်ႈလႆႈပဵၼ်ၵူၼ်းလီၽီမျၢတ်ႈ ၶႂ်ႈလႆႈပဵၼ်သၢင်ၼႆၵေႃႈ မႃႇၼၶိုၼ်ႈတၢင်းသုင်။ ပေႃးသုင်ၵေႃႈသုင်ပူၼ်ႉ၊ ပေႃးလိုၵ်ႉၵေႃႈလိုၵ်ႉပူၼ်ႉ၊ ၸင်ႇဝႃႈ ႁႂ်ႈယူႇၵၢင်ၵၢင်ၼႆႉ။ တႃႇတေယူႇၵၢင်ၵၢင်ၼႆႉ ႁွင်ႉဝႃႈ သဵၼ်ႈတၢင်းမၸ်ႉၸျိမပတိပတႃႇ၊ သဵၼ်ႈတၢင်းသၢႆၵၢင်၊ သဵၼ်ႈတၢင်းမၵ်ႉၵသဵတ်ႈၸႃႇ။ မိူၼ်ၼင်ႇႁဝ်းမႃးၵျၢင်ႉတိုဝ်းၵမ် ၽွင်းယၢမ်းလဵဝ်ၼႆႉ ပိူၼ်ႈႁွင်ႉဝႃႈ သဵၼ်ႈတၢင်းမၵ်ႉ။ ဢၼ်မၼ်းၸဵပ်း မၼ်းသႅပ်ႇ မၼ်းမႆႈ မၼ်းၵႅၼ်ႇ တီႈမၼ်းပေႃႇၵိူတ်ႇၶိုၼ်ႈပဵၼ်ယူႇၼႆႉ ႁွင်ႉဝႃႈပဵၼ်တုၵ်ႉၶသဵတ်ႈၸႃႇ။ ႁဵတ်ႇႁၢၵ်ႈငဝ်ႈဢၵျွင်း တီႈႁဵတ်းႁႂ်ႈမၼ်းပဵၼ်ယူႇၼႆႉ ၵွပ်ႈပိူဝ်ႈတၼ်ႇႁႃႇ ၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ်ၶႂ်ႈမီး ဢိမ်ႇတိုၵ်း။ မၵ်ႉၵသဵတ်ႈၸႃႇသမ်ႉ ဢဝ်ဢွၵ်ႇ ၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ်ၶႂ်ႈမီးၼၼ်ႉ ဢဝ်ဢွၵ်ႇသဵင်ႈသဵင်ႈ ၼႆႉႁွင်ႉမၵ်ႉၵသဵတ်ႈၸႃႇ။ ပေႃးဢတ်ႉတတိတ်ႉထိ ဝိၸိၵိတ်ႉသႃႇ တူၵ်းၵႂႃႇယဝ်ႉၼႆၵေႃႈ ၶဝ်ႈၵႂႃႇတီႈပဵၼ်ၼိရေႃးထသဵတ်ႈၸႃႇ။ ႁွင်ႉဝႃႈ ၽူၼ်ဢၵျူဝ်းသုၶ ႁွင်ႉဝႃႈ ၼိပ်ႉပၢၼ်ႇတီႈၵတ်းယဵၼ် ပိၵ်ႉဢပႄႇသီႇၽုမ်ႇမိလႆႈ ပိုတ်ႇၽတူၼိပ်ႉပၢၼ်ႇ။ ဢၼ်ၼႆႉ ပဝ်ႉမၢႆဢၼ်သုင်သုတ်း ဢၼ်ႁဝ်းလူဝ်ႇၶတ်းၸႂ်လႄႈ ႁဵတ်းယူႇသေႇသေႇ ႁဵတ်းယူႇၵူႈဝၼ်းဝၼ်း ၵႆႉၵႆႉတၵ်းယူႇတိၵ်းတိၵ်းၼႆၵေႃႈ မၼ်းၵေႃႈတဵမ်ဢႃႈ။ မေႃႈၼႆႉ မၼ်းမီးသီႇမေႃႈၼႃႇ၊ မေႃႈၵူၼ်ႈပွင်ႇ မေႃႈလီသမ်ႉ ငူပ်ႉပၢၵ်ႇမၼ်းဝႆႉ လုၵ်ႈၼိုင်ႈ။ ၵေႃႈၼႆ မေႃႈသမ်ႉပဵၼ်မေႃႈၵူၼ်ႈပွင်ႇ။ မေႃႈဢၼ်လီ ငူပ်ႉပၢၵ်ႇမၼ်းဝႆႉၼႆႉ ၼမ်ႉမၼ်းၶႂ်ႈတူၵ်းၵိုဝ်တူၵ်းဢႃႈ မၼ်းတိုၼ်းမေႃၶဝ်ႈဢိတ်းပွၵ်ႈဢႃႈ။ မေႃႈၵူၼ်ႈပွင်ႇၼၼ်ႉ ပေႃးထွမ်ႇယဝ်ႉၵေႃႈယဝ်ႉၼႃႇ၊ ၼမ်ႉၶႂ်ႈတူၵ်းၵႃႈႁိုဝ်ၼႆၵေႃႈ ၸိုမ်းပႅတ်ႈသဵင်ႈသဵင်ႈ ၼမ်ႉၵေႃႈဢမ်ႇလိူဝ်။ ၵေႃႈၼႆ မေႃႈလီယူႇ ၼမ်ႉမၼ်းသမ်ႉတဵမ်ဢႃႈ။ ဢၼ်ၵဝ်ႇမၼ်းတိုၵ်ႉတဵမ်ဢႃႈၼႃႇ မၼ်းယွမ်းထွၵ်ႇပႅတ်ႈလူး၊ သႂ်ႇၵိုဝ်ၵေႃႈ မၼ်းတဵမ်ၼႃႇ။ ၵွပ်ႈပိူဝ်ႈမၼ်းယွမ်းထွၵ်ႇဢၼ်ၵဝ်ႇမၼ်းပႅတ်ႈ။ ၵေႃႈၼႆ မေႃႈလီယူႇၼႆႉ မၼ်းဢဝ်ပၢၵ်ႇမၼ်းငၢႆဝႆႉ ႁိုင်ႁိုင် ၼမ်ႉမၼ်းယွတ်ႇမႃး ၼိုင်ႈမိၵ်ႉ ၼိုင်ႈမိၵ်ႉ ၼိုင်ႈမိၵ်ႉၵေႃႈ တဵမ်ၼင်ႇၵဝ်ႇ။ ပေႃးႁဵတ်းတိၵ်းတိၵ်းၵေႃႈ ၸၢင်ႉတိၵ်းတိၵ်းၼႆၵေႃႈ ဢမ်ႇဝၼ်းၼိုင်ႈၵေႃႈဝၼ်းၼိုင်ႈ ဝူင်ႈၼိုင်ႈၵေႃႈဝူင်ႈၼိုင်ႈ လိူၼ်ၼိုင်ႈၵေႃႈလိူၼ်ၼိုင်ႈ ပီၼိုင်ႈၵေႃႈပီၼိုင်ႈ မၼ်းတေတဵမ်ၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႆလႄႈ ႁႂ်ႈႁဝ်းသမ်ႉၶိုၼ်းမႃးဝူၼ်ႉထတ်းသၢင်တူၺ်း ဢၼ်ၸႅတ်ႈတီႈမၼ်းၵိူတ်ႇၶိုၼ်ႈယူႇ။ တီႈဢၼ်မၼ်းႁပ်ႉႁူႉလႆႈ ႁႂ်ႈႁဝ်းပေႃးပွႆႇၽႃႈဝၢင်းလႆႈ ဢၼ်ႁဝ်းႁၵ်ႉမၼ်း ဢၼ်ႁဝ်းမိုတ်ႈမၼ်း ဢၼ်ႁဝ်းတိတ်းၸပ်းၵပ်းမၼ်းမႃးႁိုင်ၼၼ်ႉ တီႈတႄႉ မၼ်းဢမ်ႇၸႂ်ႈၶွင်ႁဝ်းတႄႉ။ တူဝ်ႁဝ်းဢၼ်ဝႃႈၼၼ်ႉ မၼ်းပဵၼ်ဢၼတ်ႉတ။ ႁဝ်းၶႂ်ႈဝူၼ်ႉၸိူင်ႉၵေႃႈ ထိုင်တီႈၵမ်းလိုၼ်းသုတ်းမႃးၼႆၵေႃႈ တူဝ်ၼႆႉမၼ်းဢမ်ႇၸႂ်ႈၶွင်ႁဝ်းၼႃႇ မၼ်းပဵၼ်ဢၼတ်ႉတ။ ပေႃးႁဝ်းပွင်ႇၸႅင်ႈလႅင်းၸႂ်ၼႆ မိူၼ်ႁဝ်းၼင်ႈတြႃး ပေႃးမၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈ မၼ်းမိူၺ်ႈ မၼ်းၵႅၼ်ႇ မၼ်းၶႆႈၸဵပ်းပၢၼ်တၢႆ ဢေႃႈ မၼ်းဢမ်ႇၸႂ်ႈၵဝ်လူး ဢၼတ်ႉတ ဢၼတ်ႉတ။ ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ ပဵၼ်ဢမ်ႇၸႂ်ႈၵဝ်လူး ဢၼတ်ႉတ။ ႁဵတ်းၸိူင်ႉၼႆၵႂႃႇတိၵ်းတိၵ်း။ ဢၼ်ၼႆႉမၼ်းပဵၼ်လၢႆး သဵၼ်ႈတၢင်းမၵ်ႉ။ လွင်ႈၸႂ်ၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးမႃးထတ်းတူၺ်းၸႂ်ၼႆၵေႃႈ ၸႂ်ၼႆႉဝူၼ်ႉၵႂႃႇ ၵႃႈဝႃႈၵႃႈပဵၼ်ၼေႃႈ။ ၵမ်းဝူၼ်ႉတၢင်းလင် ၵမ်းပွင်ႇတၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင် ၽူင်းပိဝ်တိၵ်းတိၵ်း။ ထိင်းမၼ်းလႆႈ မိူၼ်လိင်းဝႅၼ် ၵိင်ႇၼိုင်ႈၸပ်းၵိင်ႇၼိုင်ႈ ဝႅၼ်တူၼ်ႈၼိုင်ႈၸပ်းတူၼ်ႈၼိုင်ႈ။ ၼႆႉၵေႃႈ ႁူႉႁၼ်တၼ်းၸွမ်းၸႂ်တီႈမၼ်းပဵၼ်ယူႇ။ ပေႃးဝႃႈ ဢၼ်မၼ်းၶၢမ်ႇတူဝ်လႆႈ ၼႆႉႁွင်ႉဝႃႈ တုၵ်ႉၶတူဝ်။ ဢၼ်မၼ်းၶၢမ်ႇၸႂ်လႆႈ ၼႆႉႁွင်ႉဝႃႈ တုၵ်ႉၶၸႂ်။ တုၵ်ႉၶတူဝ်လႄႈ တုၵ်ႉၶၸႂ်။ လႄႈမၼ်းၵေႃႈ ပျေႃႇတူဝ် တုၵ်ႉၸႂ်ၵေႃႈ ဢမ်ႇၶႅမ်ႉ။ တႃႇတုၵ်ႉတူဝ်ပျေႃႇၸႂ် ယင်းတေလီၼႆၼႃႇ ၼႆၶဝ်ဝႃႈၼႃႇ။ ၵွပ်ႈပိူဝ်ႈဝႃႈ ၼႂ်းၶၼ်ႇထႃႇႁႃႈပိူင်ၼႆႉ ၸႂ်ၼႆႉ မၼ်းမီးပဵၼ်သီႇပုၼ်ႈၼႃႇ။ ယွင်ႈဝႃႈ ဝိၺ်ႇၺၢၼ်ႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရၼႆႉ မၼ်းပဵၼ်ၸႂ်မူတ်းမူတ်း၊ မၼ်းပဵၼ်ၼႃႇမထမ်းသဵင်ႈသဵင်ႈ။ တူဝ်ၼႆႉၵေႃႈ ပဵၼ်ရူႇပထမ်းၼၼ်ႉ။ ထိုင်တီႈၵမ်းလိုၼ်းသုတ်းမႃးၼႆႉ ၶႂ်ႈႁူႉႁၼ်ပွင်ႇၸႅင်ႈလႅင်းၸႂ်ဝႃႈ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်း၊ မၼ်းပဵၼ်ဢၼတ်ႉတ။ ၼႆႉ ဢၼ်တီႈႁဝ်းႁႂ်ႈဝူၼ်ႉယူႇ ႁႂ်ႈႁၼ်ႁႂ်ႈဝူၼ်ႉယူႇၼၼ်ႉၼႆၵေႃႈ ပေႃးႁူႉဝႃႈ ၸႂ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်းၼႆၵေႃႈ ႁဝ်းတေဢမ်ႇၵူဝ်တၢႆဢႃႈ။ ႁဵတ်းၵၢၼ်တြႃး ႁဵတ်းၵၢၼ်လီၼႆႉ တၢႆၵေႃႈတိူင်းမၼ်းဢႃႈ။ မၼ်းၶႂ်ႈၸဵပ်းပၢၼ်တၢႆၵေႃႈတိူင်းမၼ်းဢႃႈ။ မၢင်ပွၵ်ႈၵႆႉမီးၼႃႇ ဢႃႇ ၸဵပ်းၸႂ် ပေႃးၶႂ်ႈၶၢတ်ႇ ဢၼ်ဝႃႈၼၼ်ႉ ၶၢတ်ႇၵမ်းလဵဝ်ဢႃႈ လီ။ မၼ်းတၢႆတႄႉ မၼ်းလႅၼ်ႁဝ်းၵူၺ်း။ ၼင်ႈတြႃးတၢႆၼႆႉၵေႃႈ ဢမ်ႇပႆႇလႆႈယၢမ်ႈယိၼ်းတီႈလႂ်တိူဝ်ႉၼၼ်ႉၵေႃႈ မိူဝ်ႈႁဝ်းယင်းတိုၵ်ႉဝူၼ်ႉၶူၼ်ႉလွင်ႈတြႃးယူႇၼၼ်ႉ တွင်ႉၽီမရၼၼႆႉ ယင်းဢမ်ႇၸၢင်ႈမႃးဢဝ်။ ဢၼ်ႁဝ်းဝူၼ်ႉတုၵ်ႉၶပဵၼ်ဢၼတ်ႉတၼၼ်ႉ ပေႃးဢၼတ်ႉတၼႆႉ ၽီမရၼ ဢမ်ႇပႆႇၸၢင်ႈႁတ်းမႃးဢဝ်တိူဝ်ႉ။ မိူဝ်ႈႁဝ်းတိုၵ်ႉႁဵတ်းၵၢၼ်တြႃးၼၼ်ႉ ဢၼ်ၼၼ်ႉၼႃႇ ႁဵတ်းၵၢၼ်တြႃးၼႆႉ ၵမ်းၼႆႉ လွင်ႈဝေႇတၼႃႇၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ လႅၵ်ႈလၢႆႈၶၢႆႉတိၵ်းတိၵ်း လီၵေႃႈ ၵမ်းၶႂ်ႈလီၵေႃႈလီ ၵမ်းၶႂ်ႈၸႃႉၵေႃႈၸႃႉ။ တႄႇဝႃႈ ယႃႇပေၵႂႃႇတိတ်းမၼ်းၵူၺ်း ဢၼ်လီၼၼ်ႉ၊ ယႃႇပေၵႂႃႇၵူဝ်မၼ်း ဢၼ်တုၵ်ႉၶၼၼ်ႉ။ တုၵ်ႉၶၼၼ်ႉၼႆၵေႃႈ ၵမ်းပေႃးယဝ်ႉမၼ်းၵႂႃႇ၊ သုၶၼၼ်ႉၼႆၵေႃႈ ၵမ်းပေႃးယဝ်ႉမၼ်းၵႂႃႇ။ တီႈဢၼ်ၸဵပ်းၸဵပ်းမၼ်းပဵၼ်ယူႇၼၼ်ႉၼႆၵေႃႈ မၼ်းပဵၼ်ဢၼတ်ႉတ၊ မၼ်းဢမ်ႇၸႂ်ႈပဵၼ်ႁဝ်းၸဵပ်း၊ မၼ်းဢမ်ႇၸႂ်ႈပဵၼ်ၵဝ်ၸဵပ်း၊ မၼ်းဢမ်ႇၸႂ်ႈဝႃႈပဵၼ်ၸဵပ်းၵဝ်။ ပေႃးမီးၵဝ်ၵေႃႈမီးၸဵပ်း၊ မီးၸဵပ်းၵေႃႈမီးၵဝ်ဢႃႈ။ ပေႃးမီးႁူဝ်ၵေႃႈမီးၸဵပ်း၊ ပေႃးမီးၶႃၵေႃႈမီးၸဵပ်း၊ မီးမိုဝ်းၵေႃႈမီးၸဵပ်း၊ မီးၸႂ်ၵေႃႈမီးၸဵပ်း၊ ပေႃးမီးၸဵပ်းၵေႃႈမီးၵဝ်၊ ပေႃးဢမ်ႇမီးၵဝ်ၵေႃႈဢမ်ႇမီးၸဵပ်းဢႃႈ။ ၸင်ႇဝႃႈ ဢမ်ႇၸႂ်ႈတူဝ်ၵဝ် ဢၼတ်ႉတ၊ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ။ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတႃႇ မၼ်းယဝ်ႉတီႈၼၼ်ႈ။ ဢၼ်ၼႆႉ ပေႃးဢဝ်လၢႆးႁဵတ်း တၢင်းၸွမ်းသဵၼ်ႈတၢင်းမၵ်ႉၼႆႉ ပေႃးႁဵတ်းၸိူင်ႉၼႆ တိၵ်းတိၵ်းယဝ်ႉၼႆၸိုင် ဢပႄႇသီႇၽုမ်ႇမိ ဢၼ်ဝႃႈၼၼ်ႉ မၼ်းတေၵွႆႈၵွႆႈ ပိတ်ႉႁႃလွႆးလွႆး။ ဢၼ်ၼႆႉ မၼ်းလမ်ႇလွင်ႈလိူဝ်ပိူၼ်ႈ။ ပေႃးဢမ်ႇပဵၼ်ၼၼ်ၼႆ ဝၢၼ်ႈၵိူတ်ႇမိူင်းၼွၼ်းႁဝ်းတႄႉတႄႉ တီႈယူႇတီႈသဝ်းႁဝ်းတႄႉတႄႉၼႆႉ မၼ်းယူႇတၢင်းတႂ်ႈ။ ဢၼ်ႁဝ်းၶိုၼ်ႈမႃးပဵၼ်ၵူၼ်းၼႆႉ ပိူၼ်ႈပၼ်ဢူဝ်းၵၢတ်ႇၶွင်ႁဝ်းၼၼ်ႉၼႃႇ၊ ပိူၼ်ႈပၼ်တိုဝ်ႉတၢင်း ၵႂၢမ်းထႆးႁွင်ႉဝႃႈ ပိူၼ်ႈႁႂ်ႈဢူဝ်းၵၢတ်ႇၶွင်ႁဝ်း။ မိူဝ်ႈႁဝ်းလႆႈဢူဝ်းၵၢတ်ႇၼၼ်ႉၼႆၵေႃႈ ႁဝ်းလူဝ်ႇၶတ်းၸႂ် တီႈတႄႉ။ ၸင်ႇဝႃႈ ယႃႇပေယူႇၸရိူဝ်ႈၸရႃႇ၊ ယႃႇပေယူႇဝဝ်းယူႇဝၢင်း၊ ယႃႇပေယူႇၵႂႃႇၵႃႈဝႃႈၵႃႈပဵၼ်။ ဢူဝ်းၵၢတ်ႇႁဝ်းၼႆႉ မၼ်းမီးလႆႈသေႇသေႇ၊ တိုဝ်ႉတၢင်းႁဝ်းၼႆႉ ပိူၼ်ႈပၼ်လႆႈသေႇသေႇ။ မိူဝ်ႈႁဝ်းယင်းတိုၵ်ႉမီးတိုဝ်ႉတၢင်းလီၼၼ်ႉၼႆၵေႃႈ ဢၼ်လႂ်ၵေႃႈ ႁဝ်းၵေႃႈၽၢၼ်ႇပူၼ်ႉမႃးၼမ်ဢႃႈ၊ လွင်ႈၵူၼ်းလေႃးၵ လွင်ႈယူႇလွင်ႈသဝ်း လွင်ႈႁဵတ်းလွင်ႈႁႃ လွင်ႈမၵ်ႉလွင်ႈမီးၼၼ်ႉၼႆၵေႃႈ ထိုင်မႃးမိူဝ်ႈဝၢၼ်ႈပၢႆၸီးဝိတ်းၶွင်ႁဝ်းၼႆႉၼႃႇ၊ ၵႂၢမ်းထႆးဝႃႈၼႆႉ ဝၢၼ်ႈပၢႆၸီးဝိတ်းၶွင်ႁဝ်းၼႆႉ ႁဝ်းလူဝ်ႇၶတ်းၸႂ် ႁဵတ်းဢၼ်လီ ဢၼ်ထွတ်ႈ ဢၼ်မျၢတ်ႈ။ ၼႂ်းတွၼ်ႈသုတ်းထၢႆႉ ၵမ်းလိုၼ်းသုတ်းၶွင်ႁဝ်းၼႆႉ ပိူၼ်ႈႁွင်ႉဝႃႈ ၼႂ်းတတိယဢယွႆႇၶွင်ႁဝ်းၼႆႉ ႁဝ်းလူဝ်ႇၶတ်းၸႂ်ႁဵတ်းႁႂ်ႈမၼ်းလႆႈ။ ဢၼ်ႁဝ်းပဵၼ်ၵူၼ်းတတိယဢယွႆႇ ဢဝ်တင်ႈတႄႇ 50 တေႃႇထိုင် 70 ပၢႆၼႆႉ ဢၼ်ၼႆႉ လိူဝ်သေၵၢၼ်တြႃးတႄႉ ဢမ်ႇထုၵ်ႇလီႁဵတ်းသင်ထႅင်ႈဢႃႈ ၼႆဝႃႈ။ ယႃႇပေၵႂႃႇဝူၼ်ႉလွင်ႈတႂ်ႈလွင်ႈၼိူဝ်ၼမ်ပူၼ်ႉတီႈ၊ ႁႂ်ႈဢဝ်လွင်ႈတၢင်းၼွၵ်ႈၼၼ်ႉ ပဵၼ်လွင်ႈလဵၵ်ႉဝႃႈ၊ ႁႂ်ႈဢဝ်လွင်ႈၵၢၼ်သုၼ်ႇတူဝ်ၼႆႉ ပဵၼ်လွင်ႈယႂ်ႇဝႃႈ။ မၼ်းလူဝ်ႇပဵၼ်ၵၢၼ်ဢတ်ႉတႁိတတႄႉတႄႉ။ ၼႂ်းပထမဢယွႆႇၼၼ်ႉၵေႃႈ ပဵၼ်ဢတ်ႉတႁိတ ၽၢႆႇႁဵၼ်းႁူႉ တၢင်းပိင်ႇၺႃႇတၢင်းမေႃ။ ယိင်ႈဝႃႈ ပေႃးႁဝ်းတိုၵ်ႉၼုမ်ႇၵေႃႈ ႁဝ်းႁဵတ်းၵၢၼ်တြႃးၵေႃႈ မၼ်းလႆႈဝႆးလႆႈငၢႆႈ။ ပေႃးႁဝ်းႁဵၼ်းႁူႉလွင်ႈလိၵ်ႈလွင်ႈလၢႆးၼႆၵေႃႈ မၼ်းလူဝ်ႇပဵၼ်ၶၢဝ်းယၢမ်း ဢၼ်တိုၵ်ႉလူဝ်ႇႁၢမ်ႈလူဝ်ႇႁဵၼ်း လူဝ်ႇႁႃပၢႆးမေႃပၢႆးသင်။ ပေႃးပရႁိတၼၼ်ႉ ဢဝ်တင်ႈတႄႇ တုတိယဢယွႆႇ 25 26 တေႃႇထိုင် 50 ၼၼ်ႉၼႃႇ၊ ပေႃးၶႂ်ႈႁဵတ်း ၶႂ်ႈတႄႇ ၶႂ်ႈသၢင်ႈ ၵေႃႈလူဝ်ႇႁဵတ်းမိူဝ်ႈၶၢဝ်းယၢမ်းၼၼ်ႉၼႃႇ။ ပေႃးပူၼ်ႉၶၢဝ်းယၢမ်းၼၼ်ႉ ပေႃး 50 လိူဝ်လိူဝ်ၼႆၼႆႉ ပေႃးလူဝ်ႇႁဵတ်းသင်ထႅင်ႈယဝ်ႉ၊ လူဝ်ႇႁဵတ်းၵၢၼ်လီၵႃႈ။ ၵွပ်ႈပိူဝ်ႈၶၢဝ်းယၢမ်းတၢၼ်ႇႁဝ်းတေဝၢၼ်ႇၸိူဝ်ႉဝၢၼ်ႇၽၼ်းၼၼ်ႉ တၢင်းၼႃႈထႅင်ႈၼၼ်ႉ ႁဝ်းသမ်ႉလူဝ်ႇႁဵတ်းဢဝ်၊ ႁဝ်းလူဝ်ႇဝၢၼ်ႇၸိူဝ်ႉဝၢၼ်ႇၽၼ်းဝႆႉ။ တႄႇဝႃႈ ဝၢၼ်ႇၸိူဝ်ႉဝၢၼ်ႇၽၼ်း တီႈႁဵတ်းႁႂ်ႈႁဝ်းၵိူတ်ႇၵိူတ်ႇတၢႆတၢႆၵေႃႈ မၼ်းဢမ်ႇလီဝၢၼ်ႇၼင်ႇၵဝ်ႇ။ မၼ်းလူဝ်ႇဝၢၼ်ႇၸိူဝ်ႉဝၢၼ်ႇၽၼ်း တီႈဢၼ်လူဝ်ႇၵိူတ်ႇလူဝ်ႇတၢႆထႅင်ႈဢႃႈ။ မၼ်းၸင်ႇတေသၢမ်းသႃႇ မၼ်းၸင်ႇတေၵတ်းယဵၼ်တႄႉ။ ပေႃးဢမ်ႇပဵၼ်ၼၼ်ၼႆ တေလႆႈၵိူတ်ႇလႆႈတၢႆဢဝ်တိၵ်းတိၵ်း ဢမ်ႇမီးမိူဝ်ႈယဝ်ႉမိူဝ်ႈသုတ်း တုၵ်ႉၶတိၵ်းတိၵ်း။ ၵွပ်ႈပိူဝ်ႈၼၼ် ၼႂ်းၵၢၼ်ဝိပသ်သၼႃႇၼၼ်ႉၼႆႉ ၼင်ႇႁိုဝ်လႄႈ ႁဝ်းပေႃးတေ ၶွၵ်ႈဢွၵ်ႇပႅတ်ႈလႆႈ ၵိလေႇသႃႇလူင် လေႃးၽ တီႈဢၼ်ႁဝ်းယၢမ်ႈမီးၼမ် ၼင်ႇႁိုဝ်မၼ်းပေႃးတေမီးၵႄႇ ၼင်ႇႁိုဝ်မၼ်းပေႃးတေမီး တေႃးသ တီႈဢၼ်မၼ်းယႂ်ႇဝႆႉ ၼင်ႇႁိုဝ်လႄႈ မၼ်းတေဝဝ် တေႃႇထိုင်မၼ်းပေႃးၶျေႃႉလူင်းလႄႈ မၼ်းမီးပႅတ်ႈ မႃႇၼ တိတ်ႉထိ ၼႂ်းၵိလေႇသႃႇ 10 တူဝ်ၼႆႉ ၼႆႉပဵၼ်ပဝ်ႉမၢႆ တီႈဢၼ်ႁဝ်းလူဝ်ႇမႃးၶတ်း မႃးသုၵ်ႈ မႃးသီ မႃးထူဝ်း မႃးၵွၵ်း ၶွၵ်ႈဢွၵ်ႇ ႁိုဝ်ပေႃးလႆႈ။ တႃႇတေၶွၵ်ႈဢွၵ်ႇ ႁိုဝ်ပေႃးလႆႈၼၼ်ႉၼႆၵေႃႈ ႁဝ်းၵေႃႈတေလႆႈၶၢမ်ႇ။ ၵွပ်ႈပိူဝ်ႈဢၼ်မၼ်းမီး လေႃးၽ တေႃးသ မေႃးႁၼႆႉ မၼ်းၶႂ်ႈၸၢမ်ႇဢၼ်လဵဝ်ၵၼ် မၼ်းၶႂ်ႈသႃႇဢၼ်လဵဝ်ၵၼ်ၼႃႇ၊ မၼ်းၶႂ်ႈၶၢမ်ႇတုၵ်ႉၶ မၼ်းၶႂ်ႈၶၢမ်ႇၸဵပ်း မၼ်းၶႂ်ႈၶၢမ်ႇယၢပ်ႇ။ ၼင်ႇႁိုဝ်လႄႈ မၼ်းပေႃးတေလႆႈ ၼင်ႇႁိုဝ်လႄႈ မၼ်းပေႃးတေမိူၼ်ၸႂ်မၼ်းၼႆၵေႃႈ မၼ်းၵေႃႈႁဵတ်းၵႂႃႇ ၵႃႈဝႃႈၵႃႈပဵၼ်ၼႃႇ။ မၼ်းၶၢမ်ႇၸဵပ်း ၶၢမ်ႇတုၵ်ႉၶ မၼ်းၶၢမ်ႇယၢပ်ႇၼၼ်ႉၼႃႇ။ မၼ်းမေႃၸႂ်ႉပိူၼ်ႈၵၼ်ၼႃႇ ၵူၺ်းၵႃႈ မၼ်းၶၢမ်ႇႁဵတ်းၼၼ်ႉၼႃႇ မၼ်းမိူၼ်ၸိူင်ႉၼၼ်။ ၵမ်းၼႆႉ ႁဝ်းသမ်ႉမႃးၶၢမ်ႇဢႃႈ ၵမ်းၼႆႉ ႁဝ်းသမ်ႉမႃးတူၺ်း ႁဝ်းသမ်ႉမႃးႁဵတ်းႁင်းၵူၺ်းဢႃႈ ၵမ်းၼႆႉ။ ပေႃးပဵၼ်ၼၼ်မႃးၼႆ မၼ်းတေၵႂႃႇလိူဝ်လႆႈလႃႇ လေႃးၽ တေႃးသ မေႃးႁ မႃႇၼ တိတ်ႉထိၵေႃႈ ၵွႆပႅတ်ႈၵႂႃႇ။ ပေႃးႁဝ်းဢဝ်တူဝ်ထူပ်းတူဝ်ႁဵတ်းၵေႃႈ မၼ်းမီးတီႈတူဝ်ႁဝ်းၵူၺ်းလူး။ ၸင်ႇဝႃႈ ပိူၼ်ႈဝႃႈ ဝၢၼ်ႈမိူင်းၼႆႉ မၼ်းသုၵ်ႉသၵ်ႉ၊ ၵူၼ်းၼႃႇ မၼ်းသုၵ်ႉသၵ်ႉ။ ပေႃးဢႃႇၼႃႇဢမ်ႇၼၢတ်ႈ ၵႂႃႇယူႇတီႈၵူၼ်းမိူၵ်ႈၼႆၵေႃႈ ၵူၼ်းဝၢၼ်ႈၵူၼ်းမိူင်း တုၵ်ႉၶၵၼ်သဵင်ႈသဵင်ႈဢႃႈ။ ပေႃးဢႃႇၼႃႇမႃးယူႇတီႈၵူၼ်းလီၵူၼ်းမျၢတ်ႈၼႆၵေႃႈ ၵူၼ်းဝၢၼ်ႈၵူၼ်းမိူင်းၵေႃႈ ပျေႃႇၸွမ်း သိူဝ်းသႃႇၸွမ်း။ ၸင်ႇဝႃႈ မၼ်းၵပ်းၵၢႆႇလူၺ်ႈလွင်ႈဝၢၼ်ႈမိူင်း၊ မၼ်းၵပ်းၵၢႆႇလူၺ်ႈလွင်ႈၵူၼ်းႁဝ်း။ ၵွပ်ႈပိူဝ်ႈၼၼ်ၼႃႇ ၵိလေႇသႃႇၼႆႉ မၼ်းလုၵ်ႉတီႈတူဝ်ၽႂ်ၸႂ်မၼ်းမႃး။ ပေႃးႁဝ်းၵတ်းယဵၼ်ၵေႃႈယဝ်ႉၼႃႇ၊ ဝၢၼ်ႈမိူင်းသုၵ်ႉသၵ်ႉၵေႃႈ ပေႃးတူဝ်ႁဝ်းၵတ်းယဵၼ်သၢမ်းသႃႇၵေႃႈ ပဵၼ်ၵတ်းယဵၼ်ၼၼ်ႉ။ ပေႃးႁဝ်းဢမ်ႇၵတ်းယဵၼ်သၢမ်းသႃႇၼႆႉ ဝၢၼ်ႈမိူင်းလီၵေႃႈ ႁဝ်းၵေႃႈယင်းသုၵ်ႉသၵ်ႉယူႇ။ ၼႆႉၵေႃႈ ပိူဝ်ႈၼၼ်ၼႆႉ ႁဝ်းမႃးႁဵတ်းၵၢၼ်တြႃးၼႆႉၵေႃႈ ပိူဝ်ႈႁဝ်းလူဝ်ႇမႄးတူဝ်မႄးၸႂ် ၼင်ႇၵိလေႇသႃႇလူင်ၼၼ်ႉ ပေႃးတေတူၵ်းပုတ်းၶၢတ်ႇၵႂႃႇလႆႈၼၼ်ႉၼႆၵေႃႈ ႁဝ်းဝႃႈၵေႃႈ လူဝ်ႇလႆႈၶတ်းၸႂ်တူၺ်း တီႈဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ ၵွပ်ႈပိူဝ်ႈဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ ႁဝ်းၶႂ်ႈႁႂ်ႈမၼ်းယူႇမူၼ်ႈၵိၼ်ပျေႃႇ ႁဝ်းၶႂ်ႈႁႂ်ႈမိူၼ်တူဝ် မိူၼ်ဢူၵ်းမိူၼ်ၸႂ်ႁဝ်း ပီႈႁဝ်း ၼွင်ႉႁဝ်း လုၵ်ႈႁဝ်း လၢၼ်ႁဝ်း ၸိူဝ်ႉၶိူဝ်းႁဝ်း တူဝ်ႁဝ်းၵေႃႈႁႂ်ႈပျေႃႇ ၸႂ်ႁဝ်းၵေႃႈႁႂ်ႈပျေႃႇ ႁႂ်ႈလႆႈသၢမ်းသႃႇ လေႃးၵတဵမ်တဵမ်ထူၼ်ႈထူၼ်ႈၼႆႉ ဢေႃႈ ၶႃႈၼၼ်ႉၵႄႈၼႃႇ။ မၼ်းသမ်ႉမီးလူႉ မီးၵွႆ မီးၵူၼ်ႇ မီးပင်းၼေႃႈ မဵဝ်းလေႃးၵဝႃႈၼၼ်။ ၵေႃႈၼႆ ပေႃးမႃးၽိုၵ်းလေႃးၵုတ်ႉတရႃႇ ဢၼ်တီႈႁဝ်းႁၵ်ႉၼႃႇလိူဝ်ပိူၼ်ႈၼၼ်ႉ တၢင်းၼွၵ်ႈတႄႉ ဢဝ်ဝႆႉၵွၼ်ႇၼႃႇ။ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ တူဝ်ႁဝ်း ၸႂ်ႁဝ်း ၸဵပ်းႁဝ်းၼၼ်ႉၼႃႇ။ တွၼ်ႈႁဝ်းႁၵ်ႉပေႃးတၢၼ်ႇၼႆႉၼႆၵေႃႈ ႁဝ်းယင်းႁတ်းၸုၼ်ႉ ႁတ်းၽႃႈ ႁတ်းဝၢင်း ႁတ်းၶၢမ်ႇလႆႈတႄႉၵေႃႈ ႁႃတီႈဝႃႈမၼ်းဢမ်ႇမီးဢေႃႈ။ တေလႆႈဢဝ်ၼႆႉလႅၵ်ႈၵွၼ်ႇ မၼ်းၸင်ႇလႆႈမႃး ၼိၸ်ႉၸ သၼ်ႇတိ သုၶ ဢမတ ထၢတ်ႈလႆႈ။ ဢၼ်ဢမ်ႇၵိူတ်ႇထဝ်ႈပဵၼ်တၢႆၼၼ်ႉ ႁဝ်းၵေႃႈတေလႆႈထူပ်းလႆႈၺႃး ဝၼ်းၼိုင်ႈၸဝ်ႉၸဝ်ႉ။ ယွၼ်ႉပိူဝ်ႈၼၼ်ၼႆၵေႃႈ ႁႂ်ႈထမ်းမီးၼႆၵေႃႈ ႁႂ်ႈႁဝ်းပေႃးႁၼ်၊ ထမ်းၸႂ်ၼႆၵေႃႈ ႁႂ်ႈႁဝ်းပေႃးႁူႉ။ ထမ်းမီးႁၼ် ႁၼ်တုၵ်ႉၶ၊ ထမ်းၸႂ်ႁူႉတုၵ်ႉၶ ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း၊ ထမ်းၸႂ်ႁူႉၸဵပ်း ပဵၼ်ဢၼတ်ႉတ။ ထမ်းမီးႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်၊ ထမ်းၸႂ်ႁူႉဝႃႈ မၼ်းပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း ၵႅၼ်ႇ တွင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ။ ထမ်းၸႂ်ႁူႉ ဢၼ်ၸဵပ်း ၵႅၼ်ႇ တွင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ ၼႆႉပဵၼ်ဢၼတ်ႉတ။ ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းၼႃႇ ယႃႇပေဝႃႈထိူင်းၼႃႇ။ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉႁဝ်းႁၼ်ၼၼ်ႉ ႁိုင်ပေႃးၽဵင်ႇပဵင်းၵၼ်၊ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶပေႃးသုတ်း၊ တႃႇတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုင်ယွတ်ႇပဵၼ်လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈ ဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇ ၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇ ၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ် ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼႃႇ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တႅပ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။